မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်း ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း လႄႈ တႆးၵေႃႉႁၵ်ႉ တီႈႁၵ်ႉလႄႈၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ လုင်းသြႃႇၶူးမိူင်းလီၼေႃႈ၊ လုင်းသြႃႇၶူးမိူင်းလီ လုင်းသြႃႇၶူးမိူင်းလီ ဢွၵ်ႇမႃး ပဵၼ်သၢႆလႅင်း ပၼ်ပေႃႈမႄႈပီႈၼွင်ႉႁဝ်းၶဝ် ၸိူဝ်းဢၼ်ၸႂ်ႉၸၢၵ်ႈလၢတ်ႈ ၸိူဝ်းဢၼ်ယိပ်းၸၢၵ်ႈလၢတ်ႈၼႃႇ။ ၸၢၵ်ႈလၢတ်ႈၼႆႉ မီးၵူႈၵေႃႉ မိူဝ်ႈလဵဝ်ၼႆႉ မႄႈယိင်းၵေႃႈမီး ၵူၼ်းၸၢႆးၵေႃႈမီး ၽူႈယိင်းၵေႃႈမီး ၽူႈၸၢႆးၵေႃႈမီး လုၵ်ႈဢွၼ်ႇၵေႃႈမီး ၵူၼ်းလူင်ၵေႃႈမီး။ လုင်းသြႃႇမိူင်းလီၵေႃႈ ဢွၵ်ႇမႃးလၢတ်ႈၼႄ ႁႂ်ႈသူၸဝ်ႈ ၸႂ်ႉၸၢၵ်ႈလၢတ်ႈ ႁႂ်ႈမီးဢၵျူဝ်းၼႃႇ ႁႂ်ႈမီးဢၵျူဝ်း ႁႂ်ႈမီးၽွၼ်းလီ ႁႂ်ႈလႆႈၽွၼ်းလီၼႃႇ။ ၼမ်ႇပၢတ်ႈၽူင်း မၢႆၽူင်း မၢႆၸၢၵ်ႈလၢတ်ႈၼႃႇ တူဝ်ၼပ်ႉၼႃႇ ဢဝ်ဢၼ်လီ ဢၼ်လီၸႂ်ႉၼႃႇ ပေႃးဢမ်ႇလီၵေႃႈ ယႃႇပေၸႂ်ႉ။ တူဝ်ၼပ်ႉၼႆႉ မၼ်းဢယေးယႂ်ႇၼႃႇ။ သူၸဝ်ႈၵႂႃႇတူၺ်း ၵူၼ်းႁဵတ်းၵေႃႇသၢင်ႈၶဝ်ၼၼ်ႉၼႃႇ၊ ၵူၼ်းႁဵတ်းၵေႃႇသၢင်ႈၶဝ် လၵ်ႉသမႃးၶဝ်ၼၼ်ႉ ၶဝ်ၸႂ်ႉတူဝ်ၼပ်ႉၼႃႇ၊ ၶဝ်ၸႂ်ႉတူဝ်ၼပ်ႉ။ တၢင်းယၢဝ်းမၼ်းၵႃႈႁိုဝ် တၢင်းသုင်မၼ်းၵႃႈႁိုဝ် လၢႆပေႇလၢႆမဵတ်ႉၼႆႉ ၶဝ်ၵိၼ်ၸွမ်းတူဝ်ၼပ်ႉဢၼ်ၼၼ်ႉၼႃႇ၊ ၶဝ်ၵိၼ်ၸွမ်းတူဝ်ၼပ်ႉ။ ၵူၼ်းႁဵတ်းၵေႃႇသၢင်ႈ ၵူၼ်းႁဵတ်းလၵ်ႉသမႃးၼၼ်ႉ ၶဝ်ၵိၼ်ၸွမ်းတူဝ်ၼပ်ႉဢၼ်ၼၼ်ႉ။ ပေႃးၶဝ်ဢမ်ႇႁူႉတူဝ်ၼပ်ႉၼႆႉ ၶဝ်ဢမ်ႇၸၢင်ႈႁဵတ်းႁိူၼ်းၵမ်းလဵဝ်။ ႁိူၼ်းၶဝ်ၼႆႉ ၵႂၢင်ႈၵႃႈႁိုဝ် သုင်ၵႃႈႁိုဝ်ၼႃႇ ၶဝ်လူဝ်ႇတႅၵ်ႈၵႂႃႇၵႃႈႁဵတ်းၼႃႇ တႅၵ်ႈၵႂႃႇၵႃႈႁဵတ်း။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၼပ်ႉၼႆႉ မၼ်းမီးဢၵျူဝ်း တႃႇလဵင်ႉၸႂ်ၵူၼ်းႁဝ်းၼႃႇ။ ၵူၼ်းႁဝ်းၵူႈၵေႃႉ သူၸဝ်ႈၼၼ်ႉၵေႃႈ ဢၼ်သူၸဝ်ႈတိုဝ်းၶႅပ်းတိၼ်ၼၼ်ႉၼႃႇ တိုဝ်းၶႅပ်းတိၼ် တိုဝ်းသွၵ်းတိၼ် သူၸဝ်ႈတိုဝ်းၶႅပ်းတိၼ်သွၵ်းတိၼ်ၼၼ်ႉၵေႃႈ မီးၼမ်ႇပၢတ်ႈမၼ်းၵူႈၵေႃႉၼၼ်ႉ။ ၼမ်ႇပၢတ်ႈမၼ်းၵႃႈႁိုဝ် 30 ၼႆႉ 31 ၼႆႉ 32 ၼႆႉ 33 ၼႆႉ 34 ၼႆႉ 35 ၼႆႉ 36 37 38 39 ၼႃႇ မၼ်းမီးၼမ်ႇပၢတ်ႈမၼ်းၼေႃႈ။ ၼမ်ႇပၢတ်ႈၶႅပ်းတိၼ်သူ ၼမ်ႇပၢတ်ႈသွၵ်းတိၼ်သူၼၼ်ႉ ပေႃးမၼ်းမႅၼ်ႈသူၼႆၵေႃႈ တိုဝ်းဢမ်ႇလႆႈ ဢမ်ႇၸႂ်ႈၼႄႇ၊ မၼ်းလူဝ်ႇတိုဝ်းဢၼ်မႅၼ်ႈသူ ဢမ်ႇၸႂ်ႈ။ ၼၼ်ႉၼႃႇ တူဝ်ၼပ်ႉ ၸွင်ႇမီးႁႅင်း၊ သူၸဝ်ႈၸဵၼ်းၸႃးတလူး ၸွင်ႇမီးႁႅင်း၊ မီးႁႅင်းၼမ်ၸိူင်ႉႁိုဝ်။ သွၵ်းတိၼ်ၵေႃႈ လူဝ်ႇတူၺ်းဝႃႈ ၼမ်ႇပၢတ်ႈၵႃႈႁိုဝ် သွၵ်းတိၼ်ၶႃႈၼႆႉ။ ၶႅပ်းတိၼ်ၵေႃႈ ပိူၼ်ႈတူၺ်း ၼမ်ႇပၢတ်ႈၵႃႈႁိုဝ် ၶႅပ်းတိၼ်ၼႃႇ။ သိူဝ်ႈၵေႃႈ ပိူၼ်ႈတူၺ်းဢႃႉ သိူဝ်ႈၼႆႉ ၼမ်ႇပၢတ်ႈၵႃႈႁိုဝ် သိူဝ်ႈၼႆႉၼႃႇ။ ၵူၼ်းယိင်းၼၼ်ႉ ၶဝ်ၵႂႃႇတႅၵ်ႈၶူဝ်းတႆးၼၼ်ႉ ၶဝ်ၵႂႃႇတႅၵ်ႈ ဢႅဝ်ၶဝ်ၼႆႉ မီးၵႃႈႁိုဝ်၊ ဢူၵ်းၶဝ်မီးၵႃႈႁိုဝ်၊ ၶႅၼ်မီးၵႃႈႁိုဝ်၊ ၶဝ်တႅၵ်ႈႁႅင်းၵႂႃႇယဵပ်ႉၶူဝ်းတႆးၼႃႇ။ ၵူၼ်းႁဵတ်းသင်ၵေႃႈယဝ်ႉ မၼ်းယူႇတီႈတူဝ်ၼပ်ႉၵူႈမဵဝ်းဢႃႉၼႃႇ၊ ယူႇတီႈတူဝ်ၼပ်ႉ။ မၢၼ်ႇတႃဢၼ်လုင်းသြႃႇသႂ်ႇၼႆႉၵေႃႈ မီးတူဝ်ၼပ်ႉဢႃႉ။ ႁႅင်းမၼ်း 300 300 ပၢႆၼႃႇ။ မၼ်းပဵၼ်တူဝ်ၼပ်ႉမၼ်းၵေႃႈယဝ်ႉ။ ပေႃးမၼ်းမႅၼ်ႈတႃလုင်းသြႃႇ လုင်းသြႃႇၵေႃႈဢမ်ႇသိုဝ်ႉ၊ မၼ်းတူၺ်းဢမ်ႇႁၼ်။ ပေႃးမၼ်းမႅၼ်ႈတင်းတႃလုင်းသြႃႇၼႆၵေႃႈ ပေႃးမႃးသႂ်ႇၵေႃႈ ႁၼ်လီၵမ်းလဵဝ်ၼႃႇ၊ ႁၼ်လီၶိုၼ်ႈမႃးၵမ်းလဵဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉၼၼ်ႉ မၼ်းမီးဢယေးယႂ်ႇ တႄႉတႄႉဝႃႈဝႃႈ ၼႂ်းၸၢတ်ႈပၢၼ်ၵူၼ်းႁဝ်းၼၼ်ႉ။ ၵူၼ်းမၢင်ၵေႃႉဝႃႈ မၢႆၽူင်းၼႆႉ ၸႂ်ႉသင်ၵေႃႈလႆႈၶႃႈယဝ်ႉ၊ မၼ်းဢမ်ႇလႆႈလူး။ သူၸဝ်ႈၵႂႃႇတူၺ်းတီႈႁူင်းယႃလႄႈ ၵူၼ်းဢၼ်ၺႃးလူတ်ႉၸူၼ်းလူတ်ႉတမ်ၼၼ်ႉ ပဵၼ်ၵူၼ်းမၢႆၽူင်းဢမ်ႇလီလၢႆလၢႆဢႃႉ။ ပေႃးမၢႆၽူင်းလီၼႆ လူတ်ႉဢမ်ႇတမ် လူတ်ႉဢမ်ႇၸူၼ်းၼႃႇ၊ လူတ်ႉၵေႃႈဢမ်ႇတမ် လူတ်ႉၵေႃႈဢမ်ႇၸူၼ်း ပေႃးမၢႆၽူင်းၶဝ်လီ။ ပေႃးမၢႆၽူင်းလီၼႆ လုၵ်ႈလၢင်းၶဝ်ၵေႃႈဢမ်ႇတူင်း ဢမ်ႇၶေႃႉ ဢမ်ႇၶႆႈ ဢမ်ႇမႆႈ ဢမ်ႇႁွၼ်ႉၼႃႇ။ ၽူဝ်ၵေႃႈဢမ်ႇၽိတ်းမေးမၼ်း မေးၵေႃႈဢမ်ႇၽိတ်းၽူဝ်မၼ်းၼႃႇ။ ပေႃးမၢႆၽူင်းဢမ်ႇလီၼႆ ၽူဝ်ၵေႃႈဢမ်ႇႁၵ်ႉမေး မေးၵေႃႈဢမ်ႇႁၵ်ႉၽူဝ်။ လုၵ်ႈဢွၼ်ႇၶဝ်ၵေႃႈ ၵႆႉပဵၼ်တူင်း ပဵၼ်ၶေႃႉ ပဵၼ်ၶႆႈ ပဵၼ်မႆႈ ပဵၼ်ႁွၼ်ႉ။ လုၵ်ႈဢွၼ်ႇၶဝ်ၵေႃႈ ၵမ်းပဵၼ်မဵဝ်း ပဵၼ်မဵဝ်း ၵမ်းပေႃႈၵေႃႈလႆႈငိုၼ်းမႃးၵေႃႈ ၵုမ်ႇဢဝ်ၵႂႃႇယႃႈလုၵ်ႈႁေ ၵမ်းမႄႈပေႃႈၵေႃႈလႆႈငိုၼ်းမႃးၵေႃႈ ဢဝ်ယႃႈလုၵ်ႈႁေၼႃႇ။ ပေႃးဝႃႈမၢႆၽူင်းၶဝ်ဢမ်ႇလီၼႃႇ မၢႆၽူင်းဢမ်ႇလီၼႆ လုၵ်ႈဢွၼ်ႇၵေႃႈယူႇဢမ်ႇလီ ပေႃႈမႄႈၵေႃႈဢမ်ႇပေႃးမႅၼ်ႈၵၼ် ၽိတ်းၵၼ်မေႃးၵၼ်ၼႃႇ မၼ်းယူႇၸွမ်းၵၼ်ၵေႃႈဢမ်ႇၵျေႃႇၼႃႇ ပေႃးမၢႆၽူင်းဢမ်ႇလီ။ ၵွပ်ႈပိူဝ်ႈၸိူင်ႉၼၼ် မၢႆၽူင်းၼႆႉ လူဝ်ႇႁႂ်ႈလီၵူႈတူဝ် ၵူႈတူဝ်ၼႃႇ ႁႂ်ႈလီၵူႈတူဝ်။ ပဵၼ်ၵူၼ်းၼႆႉ ပဵၼ်ၵူၼ်းႁဝ်း လူဝ်ႇလႆႈၶိုတ်းၵၢပ်ႈၶိုတ်းပၢၼ် လူဝ်ႇလႆႈႁဵၼ်းႁူႉပိင်ႇၺႃႇ လူဝ်ႇလႆႈႁႃတၢင်းႁူႉၵူႈဝၼ်းၵူႈဝၼ်းၼႃႇ။ တၢင်းႁူႉၼႆႉ လူဝ်ႇလႆႈႁူႉၵူႈဝၼ်းၼေႃႈ။ မၼ်းမိူၼ်ၸိူင်ႉသူၸဝ်ႈဢၢပ်ႇၼမ်ႉၼၼ်ႉၼႃႇ သူၸဝ်ႈဢၢပ်ႇၼမ်ႉၵူႈဝၼ်းၵူႈဝၼ်းၸႃႉ ဢၢပ်ႇၼမ်ႉၵူႈဝၼ်း ပေႃးဢမ်ႇဢၢပ်ႇၼမ်ႉၵေႃႈဢမ်ႇလႆႈ လၢင်ႉၼႃႈၵူႈဝၼ်း ပေႃးဢမ်ႇလၢင်ႉၵေႃႈဢမ်ႇလႆႈ မၼ်းမိူၼ်ၼၼ်ဢေႃႈ။ ၵူၼ်းႁဝ်းၼႆႉ ပေႃးဢမ်ႇမီးဢၵျၢင်ႉ ပေႃးဢမ်ႇမီးဢၵျၢင်ႉ ပေႃးၸႂ်ႉဢၵျၢင်ႉၵဝ်ႇၼႆႉၼႃႇ ၵိၼ်ႁေၼွၼ်း ၵိၼ်ႁေၼွၼ်း ၼမ်ႉၵေႃႈယႃႇပေဢၢပ်ႇ ၼႃႈၵေႃႈယႃႇပေလၢင်ႉ ၼႃႇ ၼမ်ႉၵေႃႈဢမ်ႇလူဝ်ႇဢၢပ်ႇ ၼႃႈၵေႃႈဢမ်ႇလူဝ်ႇလၢင်ႉ မၼ်းယူႇဢမ်ႇလႆႈ ၼႃႇ မၼ်းယူႇဢမ်ႇလႆႈ။ ၵွပ်ႈပိူဝ်ႈၸိူင်ႉၼၼ် ၼမ်ႉၵေႃႈလူဝ်ႇဢၢပ်ႇၵူႈဝၼ်းၼႃႇ ၼႃႈၵေႃႈလူဝ်ႇလၢင်ႉၵူႈဝၼ်းၼႃႇ ၼႃႇ တၢင်းႁူႉၵေႃႈလူဝ်ႇႁႃၵူႈဝၼ်း တၢင်းႁူႉၵေႃႈလူဝ်ႇမီးၵူႈဝၼ်းဢေႃႈ။ ယႃႇပေတိုဝ်ႉၼႃႇ ယႃႇပေတိုဝ်ႉ ပေႃးပိူၼ်ႈလၢတ်ႈၼႆ ႁဵတ်းၸွမ်းၼႃႇ ယႃႇပေတိုဝ်ႉ ပေႃးတိုဝ်ႉၼႆ ၵူၼ်းမိူင်းပၼ်ႇၵေႃႉ ၸိုဝ်ႈဝႃႈလုင်းမွင်ႇ ဢသၢၵ်ႈ 54 ပိူၼ်ႈဝႃႈလုင်းမွင်ႇ လႅၵ်ႈၶႆႈလႄႈ မၢႆၽူင်းလုင်းမွင်ႇၼႆႉ ပိူၼ်ႈဝႃႈမၼ်းလီဝႃႈ သုၼ်မၼ်းၼမ်ၼႃႇ 07 08 ၼႆႉၼမ်ၼႃႇ လုင်းမွင်ႇၵေႃႈဢမ်ႇလႅၵ်ႈ။ ပိူၼ်ႈဝႃႈလႆႈပီပၢႆၵူၺ်း လုင်းမွင်ႇၼႆႉ တေႃႈလဵဝ်ၼႆႉတၢႆ လုင်းမွင်ႇ လုင်းမွင်ႇပဵၼ်ၵူၼ်းမိူင်းပၼ်ႇ ၼႃႇ မေးတိုၵ်ႉမီးယူႇ တေႃႈလဵဝ်ၼႆႉ လုၵ်ႈၵေႃႈမီးသွင်ၵေႃႉ တိုၵ်ႉမီးယူႇ ၼၼ်ႉၼႃႇ ပဵၼ်ယေႃးၵႃႇတၢႆၼၼ်ႉ ၵေႃႈပိူၼ်ႈဝႃႈ 07 08 ၼႆႉ ယေႃးၵႃႇၼမ်ၼႃႇၼႆႉၼႃႇ ပိူၼ်ႈဝႃႈယႃႇပေၸႂ်ႉ မၼ်းသမ်ႉၸႂ်ႉတိၵ်းတိၵ်းၼႃႇ တၢႆ။ ဢၼ်ၼႆႉၸႂ်ႈတႄႉၼႆႉ ပေႃးဝႃႈ မၢႆၽူင်းၼႆႉ ပေႃးမီးသုၼ်ၼႆႉ ယေႃးၵႃႇၼမ်ၼႃႇ မၢႆၽူင်းၼႆႉ ပေႃးမီး 01 ပဵၼ်ယေႃးၵႃႇႁူဝ်ၶႆႈ ႁူဝ်ဢူးယဵၼ်း ႁူဝ်ၸဵပ်း သၢႆတႃလူႉ ၼႃႇ ဢွၵ်းဢေႃဢမ်ႇလီ လူင်လူင်လိုမ်းလိုမ်း ပၢႆးဝူၼ်ႉဢမ်ႇလီ တၢင်းဝူၼ်ႉတၢင်းၸဵၼ်းၸႃးဢမ်ႇလီ ပေႃးဝႃႈမၼ်း ၼိုင်ႈၼႆႉ ပွင်ႇဝႃႈသၢႆလႅင်း ၼိုင်ႈၼႆႉ ပွင်ႇဝႃႈတႃဝၼ်း ပေႃးဝႃႈသုၼ်မႃးၸပ်း ပေႃးၼႆၵေႃႈ တႃဝၼ်းၵေႃႈ မၼ်းဢမ်ႇလႅင်းလႄႈ သၢႆလႅင်းၵေႃႈ မၼ်းဢမ်ႇလႅင်းလႄႈ ၵွပ်ႈပိူဝ်ႈၸိူင်ႉၼၼ်လႄႈ 01 ပဵၼ်ယေႃးၵႃႇသၢႆတႃလူႉ ပဵၼ်ယေႃးၵႃႇတီႈႁူဝ် ႁူဝ်ၸဵပ်း ႁူဝ်ၶႆႈ ႁူဝ်ဢူးယဵၼ်း ႁူဝ်ၶႆႈၽၢႆႇလဵဝ် ပဵၼ်ဝတ်းၼႃႇ ဢမ်ႇတၼ်းပဵၼ်ဝတ်းၵေႃႈပဵၼ်ဝတ်းၼႃႇ ၼၼ်ႉၼႃႇ 01။ 02 ၼႃႇ သွင်ၼႆႉ ပွင်ႇဝႃႈ တၢင်းႁၵ်ႉလီ လွင်ႈယဵၼ်ႇငႄႈ လွင်ႈတွင်းၵိုမ်းၼႃႇ သွင်ၼႆႉၼႃႇ။ ၵူၺ်းၵႃႈ ပေႃးသုၼ်မႃးၸပ်း ပေႃးၼႆၵေႃႈ တွင်းၵိုမ်းၵေႃႈ ဢမ်ႇတွင်းဢႃႉ ဢမ်ႇတွင်းႁႂ်ႈမဵဝ်း ပဵၼ်ၵူၼ်းၶီႈလိုမ်းပႅတ်ႈႁေဢႃႉ။ တၢင်းႁၵ်ႉၵေႃႈဢမ်ႇမီးဢႃႉ ပေႃးဝႃႈသွင်ၼႆႉ ပွင်ႇဝႃႈတၢင်းႁၵ်ႉ ပေႃးသုၼ်မႃးၸပ်း ပေႃးၼႆ ပေႃးပဵၼ် 02 ၵေႃႈယဝ်ႉ 20 ၵေႃႈယဝ်ႉ တၢင်းႁၵ်ႉၵေႃႈဢမ်ႇမီးဢႃႉ တၢင်းႁၵ်ႉၵေႃႈဢမ်ႇလီဢႃႉ ပိူၼ်ႈဢမ်ႇႁၵ်ႉ ၽႂ်ၵေႃႈဢမ်ႇႁၵ်ႉၼႃႇ တၢင်းႁၵ်ႉၵေႃႈဢမ်ႇလီ လွင်ႈလီႁၵ်ႉၵေႃႈဢမ်ႇမီး လွင်ႈတွင်းၵေႃႈဢမ်ႇမီး ငိုၼ်းၵေႃႈႁူဝ်ႈၼႃႇ သွင်ၼႆႉပဵၼ်ငိုၼ်းၼႃႇ သွင်ၼႆႉငိုၼ်းၵေႃႈႁူဝ်ႈ။ ၵမ်းၼႆႉတူဝ်သၢမ် သၢမ်ၼႆႉ ပွင်ႇဝႃႈႁတ်းႁၢၼ် လႅတ်းသႅဝ်းၼႃႇ သၢမ်ၼႆႉ ပွင်ႇဝႃႈႁတ်းႁၢၼ် လႅတ်းသႅဝ်း။ ပေႃးဝႃႈသုၼ်မႃးၸပ်း ပေႃးၼႆၵေႃႈ သၢမ်ၼႆႉ မၼ်းဢမ်ႇလႅတ်းဢႃႉ မၼ်းဢမ်ႇလႅတ်းဢႃႉ ႁတ်းၵေႃႈမၼ်းဢမ်ႇႁတ်းဢႃႉ ဝႆးၵေႃႈမၼ်းဢမ်ႇဝႆးဢႃႉၼႃႇ ပေႃးဝႃႈသုၼ်ၵေႃႈၵိၼ်ပႅတ်ႈဢႃႉၼႃႇ။ ပေႃးၸိူင်ႉၼၼ်လႄႈ သုၼ်ၼႆႉၵႂႃႇၸပ်းဢၼ်လႂ်ၵေႃႈ တူဝ်ၼၼ်ႉလူႉမူတ်းဢႃႉၼႃႇ သုၼ်ၼႆႉၵႂႃႇၸပ်းသင်ၵေႃႈ ဢၼ်ၼၼ်ႉပဵၼ်ယေႃးၵႃႇၼႃႇ။ ပေႃးသုၼ်ၵႂႃႇၸပ်းသီႇ သီႇၼႆႉ ပွင်ႇဝႃႈ တၢင်းလၢတ်ႈတၢင်းၸႃ မေႃလၢတ်ႈမေႃၸႃ ၽၢႆႇမေႃလၢတ်ႈမေႃၸႃ။ ပေႃးသုၼ်မႃးၸပ်း 40 ၵေႃႈယဝ်ႉ 04 ၵေႃႈယဝ်ႉ မၼ်းမေႃလၢတ်ႈဢႃႈ မၼ်းမေႃလၢတ်ႈ မၼ်းပဵၼ်ၵူၼ်းပၢၵ်ႇမႃပႅတ်ႈထႅင်ႈ။ ၵူၼ်းသူပ်းမႃၼႆႉ ပိူၼ်ႈႁွင်ႉ တႆးပိူၼ်ႈႁွင်ႉသူပ်းမႃ။ သူပ်းမႃၼၼ်ႉ မၼ်းလႆႈလွင်ႈ မၼ်းလၢတ်ႈတႄႉမဵဝ်းဢမ်ႇလီၵူၺ်း။ ၵႂၢမ်းလီၼႆႉ မၼ်းမေႃလၢတ်ႈ မၼ်းလၢတ်ႈတႄႉမဵဝ်းဢမ်ႇလီၼၼ်ႉၼႃႇ ၼႃႇ။ ပိူၼ်ႈႁွင်ႉ ပေႃးမီး 40 ႁိုဝ် 40 ပေႃးဢမ်ႇၼၼ်ၵေႃႈ 04 ၼႆႉ ပဵၼ်ၵူၼ်းပၢၵ်ႇမႃ ပဵၼ်ၵူၼ်းသူပ်းမႃၼႃႇ သူပ်းမႃ။ ဢၼ်လီၼႆႉ မၼ်းမေႃလၢတ်ႈ မၼ်းလၢတ်ႈဢၼ်ႁၢႆႉတိၵ်းတိၵ်းၼႃႇ။ ၵမ်းလၢတ်ႈထိုင်ၸိုဝ်ႈပိူၼ်ႈ ၵမ်းၼႄပိူၼ်ႈလီ လၢတ်ႈၸွမ်းလင်ပိူၼ်ႈ သႄႉၼႄပိူၼ်ႈ လၢတ်ႈထိုင်ၸိုဝ်ႈပိူၼ်ႈ ၶႃႉၶၢႆၸိုဝ်ႈပိူၼ်ႈ လၵ်ႉသႄႉပိူၼ်ႈ လၵ်ႉၼႄပိူၼ်ႈ လႃႇၸွမ်းတၢင်းလင်ပိူၼ်ႈၼႆႉ ပေႃးပဵၼ် 04 ၼႆႉ ပိူၼ်ႈႁွင်ႉဝႃႈ ၵူၼ်းသူပ်းမႃၼႃႇ။ မၼ်းလႆႈလွင်ႈဢႃႈ သူပ်းမႃၼႆႉၼႃႇ ၽႂ်ဢမ်ႇႁၵ်ႉဢႃႈ ၽႂ်ဢမ်ႇၵျိူၵ်ႈဢႃႈ။ ၵမ်းၼႆႉ 05 05 မၼ်းမီးၼႂ်းၼႆႉ ပေႃးၶႂ်ႈတူၺ်းၼႆႉ ဢၢၼ်ႇတူၺ်းၼႂ်းၼႆႉၼႃႇ ဢၢၼ်ႇတူၺ်းၼႂ်းၼႆႉ ပေႃးမီး မၼ်းမီးၼႂ်းၼႆႉ လုင်းသြႃႇၵေႃႈ ဢၢၼ်ႇၼႂ်းၼႆႉၵႄႈ ပေႃးဝႃႈ ဢၢၼ်ႇၼႂ်းၼႆႉ ႁူႉၵူႈတူဝ် မၼ်းမေႃလၢတ်ႈ မိူၼ်ၸိူင်ႉလုင်းသြႃႇလၢတ်ႈၼႆႉ မေႃလၢတ်ႈၵူႈတူဝ်။ တူဝ်ၼိုင်ႈ ပွင်ႇဝႃႈသင်၊ တူဝ်သွင် ပွင်ႇဝႃႈသင်၊ တူဝ်သၢမ် ပွင်ႇဝႃႈသင်၊ တူဝ်သီႇ ပွင်ႇဝႃႈသင်၊ တူဝ်ႁႃႈ ပွင်ႇဝႃႈသင်၊ တူဝ်ႁူၵ်း ပွင်ႇဝႃႈသင်ၼႆႉ မၼ်းတေလၢတ်ႈၼႄၵမ်းတူဝ် ၵမ်းတူဝ်ၼႆႉ ၼႃႇ။ ပေႃးဢၢၼ်ႇတူၺ်းပပ်ႉၼႆႉ တေႁူႉၵူႈမဵဝ်းဢႃႈ။ ႁဝ်းမႃးဢၢၼ်ႇထႅင်ႈ မိူဝ်ႈၵႆႈ 04 ဢႃႈၼေႃႈ၊ ၵမ်းၼႆႉ 05။ ပေႃး 05 ၼႆႉ ပဵၼ်ယဵဝ်ႈဝၢၼ်ၼႃႇ၊ ပဵၼ်ယဵဝ်ႈဝၢၼ်၊ ပဵၼ်ယဵဝ်ႈၸဵမ်း၊ ပဵၼ်သီႇၶဵဝ်၊ ပဵၼ်ပဝ်ႇဝၢၼ်၊ ပဵၼ်ၵႂၢမ်းလၼ်ႇသုင်၊ ၸဵပ်းၼိူဝ်ႉၸဵပ်းတူဝ်ငၢႆႈၼႃႇ၊ တၢင်းပဵၼ်ယေႃးၵႃႇ ႁူဝ်ၸႂ်ၸဵပ်း ႁူဝ်ၸႂ်သတ်ႉ ပဵၼ်ၵူၼ်းဢမ်ႇႁူႉ လွင်ႈၽိတ်းလွင်ႈထုၵ်ႇ ၸဵပ်းၸႂ် ၸဵပ်းႁူဝ်ၸႂ် ပဵၼ်ယဵဝ်ႈဝၢၼ် ပဵၼ်သီႇၶဵဝ် ပဵၼ်ယေႃး ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ပဵၼ်ယေႃးၵႃႇ တၢင်းပဵၼ် မဵဝ်းၼိုင်ႈယဝ်ႉမဵဝ်းၼိုင်ႈ။ 05 ၼႆႉ ႁႃႈ ပွင်ႇဝႃႈ ပိင်ႇၺႃႇတၢင်းႁူႉ၊ ႁႃႈ ပွင်ႇဝႃႈ ၸႂ်လီ။ ၵူၺ်းၵႃႈ ၼႃႇ ၵူၺ်းၵႃႈ ပေႃးဝႃႈ သုၼ်မႃးၸပ်းၸမ်ႉ ၵႃႈပဵၼ်ၸႂ်လီၵေႃႈ ႁၢႆမူတ်း၊ ၵႃႈပဵၼ်ပိင်ႇၺႃႇၵေႃႈ ႁၢႆမူတ်းၵႂႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သုၼ်ၼႆႉ ပေႃးမႃးၸပ်းႁႃႈ တူဝ်ႁႃႈၵေႃႈ ဢမ်ႇလီ၊ ပႃးၵၼ်ပဵၼ်ယေႃးၵႃႇ ပႃးၵၼ်ပဵၼ်လူႉလႅဝ် ငိုၼ်းႁူဝ်ႈ ယေႃးၵႃႇတၢင်းပဵၼ်ၼမ် ၸိူင်ႉၼႆယဝ်ႉ ၼႃႇ။ ၵႃႈၼႆႉ 06 ၼေႃႈ၊ မၼ်းမီးၸိူင်ႉၼႆ 06 07 08 09 ဢၼ်ၼႃႇ မၼ်းမီးၼၼ်ႉၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈတူၺ်းဢၼ်လီလီမၼ်းၸႂ်ႉၼေႃႈ။ တီႈႁိူၼ်းလုင်းသြႃႇၼႆႉၵေႃႈ မီးဢၼ်လီဢၼ်လီၼႃႇ။ ပေႃးပီႈၼွင်ႉၶႂ်ႈလႆႈ မၢႆၽူင်းဢၼ်လီ မၢႆၸၢၵ်ႈလၢတ်ႈဢၼ်လီၼႆၵေႃႈ ၵပ်းသိုပ်ႇမႃးတီႈလုင်းသြႃႇၼႃႇ။ လုင်းသြႃႇၶူးမိူင်းလီ ယူႇတီႈဝတ်ႉပႃႇပဝ်ႉ ၵဵင်းမႆႇၼႃႇ မိူင်းထႆးၼႃႇ။ ယဝ်ႉၵေႃႈ မိူဝ်ႈၼႆႉတႄႉ မီးၵူၼ်းထုၵ်ႇႁူၺ် တႄႉဢၼ်မႃးလၢတ်ႈလုင်းသြႃႇၼႆႉ ၶဝ်သိုဝ်ႉမၢႆၽူင်းႁႂ်ႈၶဝ် ၶဝ်ၵေႃႈထုၵ်ႇႁူၺ်ၼႃႇ။ မီးသီႇၵေႃႉၼႃႇ မီးသီႇၵေႃႉ။ ၵူၼ်းၵႃလိၵုၼ်ႁဵင်ၼႃႇ ၵူၼ်းၵႃလိၵုၼ်ႁဵင် သွင်ၵေႃႉ ၶဝ်ယူႇႁိူၼ်းလဵဝ်ၵၼ်ၼႃႇ။ ၵူၼ်းသိုဝ်ႉမၢႆၽူင်းလႄႈထုၵ်ႇႁူၺ်ၼႃႇ။ ၵူၼ်းၵႃလိ ၵုၼ်ႁဵင်ၼႆႉ သွင်ၵေႃႉ။ လႄႈၵေႃႈ ၵူၼ်းသႅၼ်ဝီၼႃႇ ၵူၼ်းသႅၼ်ဝီၼႆႉ ပီႈၼၢင်းၶဝ်ၼႆႉ ထုၵ်ႇ 70,000 ၼႃႇ 70,000။ လႄႈၵေႃႈ ၼွင်ႉမၼ်းၵေႃႈထုၵ်ႇၼႃႇ ၼွင်ႉမၼ်းၵေႃႈထုၵ်ႇ ၼွင်ႉမၼ်းၵေႃႈ သိုဝ်ႉၸွမ်းမၼ်းၼၼ်ႉလႄႈၼႃႇ။ ၶဝ်ယၢမ်ႈသိုဝ်ႉ ပိူဝ်းထူဝ်း တီႈလုင်းသြႃႇၵႂႃႇၼႆႉ ၶဝ်ထုၵ်ႇႁူၺ်ၼႃႇ။ မိူဝ်ႈၼႆႉ ၶဝ်မႃးလႄႇၼႃႇ ၶဝ်မႃးလၢတ်ႈဝႃႈ ႁဝ်းၼႆႉ ႁဝ်းသီႇၵေႃႉၼႆႉ ႁဝ်းပဵၼ်ၵူၼ်းပွၵ်ႈထီႇၼႃႇ ႁဝ်းပွၵ်ႈထီႇ ႁဝ်းလႆႈၼမ်မိူဝ်ႈပၢတ်ႈၼႆႉၼႃႇ ၶဝ်လႆႈၵူႈၵေႃႉၼႃႇ လႆႈၵူႈၵေႃႉ။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈၼႆႉ မီးတၢင်းၶၢဝ်ႇလီ မႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ် မၢႆၽူင်းၼႆႉ လိူၵ်ႈၸႂ်ႉဢၼ်လီမၼ်းၼႃႇ။ ပေႃးဢမ်ႇလီၵေႃႈ ယႃႇပေၸႂ်ႉၼႃႇ။ တူၺ်းပၼ်ပိူၼ်ႈၽွင်ႈ တူၺ်းပၼ်တႆးၵေႃႉၽွင်ႈ တူၺ်းပၼ်ပီႈၼွင်ႉၽွင်ႈ တူၺ်းပၼ်တႃႇတူဝ်ၵဝ်ႇၽွင်ႈၼႃႇ။ တူဝ်ၵဝ်ႇႁဝ်းၵေႃႈ လူဝ်ႇတူၺ်းၼႃႇ တူဝ်ၵဝ်ႇႁဝ်းၵေႃႈ လူဝ်ႇတူၺ်း။ ၵူၼ်းႁဝ်းၼႆႉ လူဝ်ႇမီးတၢင်းႁူႉ ၵူႈဝၼ်းၵူႈဝၼ်းၼေႃႈ။ ယႃႇပေယူႇဝႆႉၵေႃႈ ပေႃးမိူင်းလႅင်း ၵိၼ်ၶဝ်ႈၵႂႃႇႁဵတ်းၵၢၼ် ပေႃးၵၢင်ၶမ်ႈမႃး ဢၢပ်ႇၼမ်ႉႁႂ်ႈၼွၼ်းၼႃႇ။ ပေႃးၸိူင်ႉၼၼ်ၼႆ ႁဝ်းပဵၼ်ၵူၼ်းၶိုတ်းပိူၼ်ႈၼႃႇ ၵူၼ်းတၼ်းပိူၼ်ႈၼႃႇ။ ႁဝ်းဢမ်ႇၸႂ်ႈၶိူဝ်းၶႃႈၵူၺ်း ႁဝ်းႁဵတ်းၶႃႈပိူၼ်ႈၼႆႉ ႁဝ်းႁဵတ်းၶႃႈပိူၼ်ႈၼႆႉ ႁဝ်းႁဵတ်းၸူဝ်ႈၶၢဝ်းၵူၺ်း။ ပေႃးႁဝ်းမီးငိုၼ်းယဝ်ႉၼႆ ႁဝ်းတေပဵၼ်ၵူၼ်းၵႃႉ ႁဝ်းတေပဵၼ်ပေႃႈလဵင်ႉပိူၼ်ႈ ႁဝ်းတေပဵၼ်မႄႈလဵင်ႉပိူၼ်ႈၼႃႇ ဝၼ်းတၢင်းၼႃႈ။ ၵူၺ်းၵႃႈ သြႃႇႁဝ်းသွၼ်ဝႃႈ ပေႃးႁဝ်းၶႂ်ႈႁဵတ်းမႄႈလဵင်ႉပိူၼ်ႈ ပေႃးႁဝ်းၶႂ်ႈႁဵတ်းပေႃႈလဵင်ႉပိူၼ်ႈ ႁဝ်းလူဝ်ႇပဵၼ်လုၵ်ႈလဵင်ႉပိူၼ်ႈဢွၼ်တၢင်း ၼႆဝႃႈ ၵႂၢမ်းၵူၼ်းထဝ်ႈသွၼ်ဝႆႉ။ ပိူၼ်ႈဝႃႈၸိူင်ႉၼၼ်ၼႃႇ။ ပေႃးႁဝ်းၶႂ်ႈပဵၼ်မႄႈလဵင်ႉပိူၼ်ႈ ပေႃးႁဝ်းၶႂ်ႈပဵၼ်ပေႃႈလဵင်ႉပိူၼ်ႈၼႃႇ ႁဝ်းလူဝ်ႇပဵၼ်လုၵ်ႈလဵင်ႉပိူၼ်ႈဢွၼ်တၢင်းဝႃႈၼႃႇ။ ႁဝ်းတေလႆႈတၢင်းႁူႉၼေႃႈ လႆႈပိင်ႇၺႃႇၼေႃႈ။ မိူဝ်ႈၵူၼ်းႁဵတ်းၵၢၼ်မိူင်း ၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈၼႆႉ ၶဝ်ဝႃႈ ပေႃးၶႂ်ႈပဵၼ်သြႃႇပိူၼ်ႈၼႃႇ ၶႂ်ႈပဵၼ်ႁူဝ်ၼႃႈပိူၼ်ႈ ႁႂ်ႈပဵၼ်တပႄးပိူၼ်ႈဢွၼ်တၢင်း ၼႆဝႃႈၼႃႇ။ ပေႃးၶႂ်ႈပဵၼ်သြႃႇပိူၼ်ႈ ၶႂ်ႈပဵၼ်ႁူဝ်ၼႃႈပိူၼ်ႈၼႆၵေႃႈ ႁႂ်ႈႁဵတ်းတပႄးပိူၼ်ႈဢွၼ်တၢင်း ၼႆဝႃႈၼႃႇ။ ပေႃးၶႂ်ႈႁႂ်ႈပိူၼ်ႈယိပ်းၶႅပ်းတိၼ်ႁဝ်းၼႃႇ ပေႃးၶႂ်ႈႁႂ်ႈပိူၼ်ႈယိပ်းၶႅပ်းတိၼ်ႁဝ်းၼႆၵေႃႈ ႁဝ်းလူဝ်ႇယိပ်းၶႅပ်းတိၼ်ပိူၼ်ႈဢွၼ်တၢင်းၵွၼ်ႇ ၼႆ ပိူၼ်ႈသွၼ်ဝႆႉၼႃႇ။ ပေႃးမိူဝ်ႈၼႆႉ ႁဝ်းယိပ်းၶႅပ်းတိၼ်ပိူၼ်ႈ ဝၼ်းမိူဝ်းၼႃႈမႃး ပိူၼ်ႈၵေႃႈတေယိပ်းၶႅပ်းတိၼ်ႁဝ်းၼႃႇ။ ပေႃးဝႃႈၵူၼ်းႁဝ်းၼႆႉ ႁႃတၢင်းႁူႉၵူႈဝၼ်းၵူႈဝၼ်း လႆႈတၢင်းႁူႉၵူႈဝၼ်းၵူႈဝၼ်း တၢင်းႁူႉၵေႃႈၼမ်ၶိုၼ်ႈမႃးၵူႈဝၼ်းၵူႈဝၼ်းၼႃႇ။ ဢၼ်လုင်းသြႃႇဢွၵ်ႇမႃးလၢတ်ႈယူႇၵူႈဝၼ်းၵူႈဝၼ်းၼႆႉၵေႃႈ ၵွပ်ႈပိူဝ်ႈၵူဝ်သူၸဝ်ႈလိုမ်းၼႃႇ ၵူဝ်သူၸဝ်ႈလိုမ်း။ မၼ်းမိူၼ်ၸိူင်ႉသူၸဝ်ႈဢၢပ်ႇၼမ်ႉၼၼ်ႉၼႃႇ ဢၢပ်ႇၼမ်ႉၵူႈဝၼ်း မူတ်းသႂ်ၵူႈဝၼ်း လၢင်ႉၼႃႈၵူႈဝၼ်း ၶီႈတႃၵေႃႈဢမ်ႇမီး မူတ်းသႂ်ၵူႈဝၼ်းဢႃႉ မူတ်းသႂ်ၵူႈဝၼ်းၵူႈဝၼ်းဢႃႉ။ ၵွပ်ႈပိူဝ်ႈၸိူင်ႉၼၼ် ၼႃႈၵေႃႈလူဝ်ႇလၢင်ႉၵူႈဝၼ်း ၼမ်ႉၵေႃႈလူဝ်ႇဢၢပ်ႇၵူႈဝၼ်း မိူၼ်ၵၼ်ၼႃႇ။ မၢႆၽူင်းႁဝ်း ဢၼ်ႁဝ်းၸႂ်ႉႁေ လၢတ်ႈတေႃႇၵၼ်ယူႇၼႆႉ ႁဝ်းလူဝ်ႇတူၺ်းၵူႈဝၼ်း လီယဝ်ႉႁႃႉ ဢမ်ႇပႆႇလီႁႃႉၼႆ။ ပေႃးဝႃႈမၼ်းလီယဝ်ႉၼႆၵေႃႈ ၼႃႇ ပေႃးလီယဝ်ႉၼႆၵေႃႈ ႁဝ်းၵေႃႈဢမ်ႇလူဝ်ႇယႃႉ ႁဝ်းလူဝ်ႇတိူမ်းငိုၼ်းႁေ ႁၵ်ႉ ၵဵပ်းဝႆႉလီလီ လုမ်းလႃးလီလီ ၵႆႉထူဝ်းႁႃတႆးၵေႃႉ ၵႆႉထူဝ်းႁႃပီႈၼွင်ႉ ၵႆႉထူဝ်းႁႃပေႃႈမႄႈ။ ပေႃးႁဝ်းထူဝ်းၼမ် ၼိုင်ႈၶႅၼ်းလီ ၼိုင်ႈႁဝ်းထူဝ်းၼမ် ၼိုင်ႈၶႅၼ်းလီ။ ပေႃးႁဝ်းဢမ်ႇထူဝ်း မၼ်းဢမ်ႇမီးႁႅင်း ၼႃႇ ပေႃးႁဝ်းဢမ်ႇထူဝ်းၼႆ မၼ်းဢမ်ႇမီးႁႅင်း။ ႁဝ်းလူဝ်ႇလႆႈထူဝ်းမၼ်းၼေႃႈ ႁဝ်းလူဝ်ႇလႆႈထူဝ်းမၼ်း ႁဝ်းၸႂ်ႉမၼ်းတႄႉ ပေႃးႁဝ်းၸႂ်ႉၼမ်ၵေႃႈလီၵႃႈၼၼ်ႉၼႃႇ။ ယွၼ်းၶၢင်ႈၵမ်းၼႃႇ။ ၶႃႈ ယႃႇပေယူႇမဝ်ၵိၼ်မၢင်ၼႃႇ ယႃႇပေယူႇမဝ်ၵိၼ်မၢင်။ ပေႃးႁဝ်းယူႇမဝ်ၵိၼ်မၢင်ၼႆႉ ပဵၼ်ၵူၼ်းဢမ်ႇၶိုတ်းပိူၼ်ႈ ပဵၼ်ၵူၼ်းဢမ်ႇတၼ်းပိူၼ်ႈ ပဵၼ်ၵူၼ်းဢမ်ႇတၼ်းပိူၼ်ႈ။ ပေႃးဢမ်ႇတၼ်းပိူၼ်ႈၼႆၵေႃႈ ၵူဝ်လႆႈပဵၼ်ၶႃႈပိူၼ်ႈၼႃႇ ၵူဝ်လႆႈပဵၼ်တပႄးပိူၼ်ႈၶၢဝ်းယၢဝ်းၼႃႇ။ ၵူဝ်လႆႈပဵၼ်တပႄးပိူၼ်ႈၶၢဝ်းယၢဝ်း ၵူဝ်မၼ်းလႆႈပဵၼ်ၶႃႈပိူၼ်ႈၶၢဝ်းယၢဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇႁႃတၢင်းႁူႉၼႃႇ ႁဝ်းလူဝ်ႇႁႃတၢင်းႁူႉသႂ်ႇတူဝ်ႁဝ်း။ ၵူၼ်းတိုဝ်ႉၼၼ်ႉ ပေႃးမၼ်းမီးမႃးၼႆၵေႃႈ ႁဝ်းယႃႇပေႁဵတ်းၵေႃႉမၼ်းၼႃႇ။ ဢၼ်ၼႆႉ သြႃႇႁဝ်းသွၼ်ဝႃႈ ၵူၼ်းတိုဝ်ႉၼႆႉၼႃႇ ပေႃးႁဝ်းၵႂႃႇလၢတ်ႈတေႃႇဝႃႈ မၢႆၽူင်းၼႆႉ 4 5 6 ဢၼ်ၼႆႉလီဢိူဝ်ႈ၊ 7 8 9 ဢၼ်ၼႆႉမီးငိုၼ်းဢိူဝ်ႈ၊ 8 7 8 9 ဢၼ်ၼႆႉသထေးဢိူဝ်ႈ၊ 8 2 8 9 ဢၼ်ၼႆႉလီဢိူဝ်ႈ၊ 8 2 8 9 6 9 6 5 ဢၼ်ၼႆႉပဵၼ်သထေးဢိူဝ်ႈၼႆ ပေႃးလၢတ်ႈမၼ်း မၼ်းယုမ်ႇ။ ပေႃးၵူၼ်းၸိူဝ်းၼၼ်ႉၼႆႉ ၶဝ်ပဵၼ်ၵူၼ်းပိူၵ်ႇၼႃ ၶဝ်တိုၼ်းပဵၼ်သထေးလႆႈ ၸၢတ်ႈၼႆႉ ၶဝ်တိုၼ်းပဵၼ်သထေးလႆႈ။ ၶဝ်ပဵၼ်ၵူၼ်းတိုဝ်ႉ ၶဝ်တေပဵၼ်ၼၼ်ႁေၵႂႃႇ လႆႈၵိၼ်ႁေယူႇႁေ လႆႈၵိၼ်ႁေယူႇႁေ ပေႃးႁိုင်မႃးၵေႃႈ ထဝ်ႈႁေ တၢႆႁေ ၸိူင်ႉၼၼ်ၼႃႇ ၶဝ်ဢမ်ႇမေႃလႅၵ်ႈလၢႆႈၼႃႇ ၶဝ်ဢမ်ႇမေႃလႅၵ်ႈလၢႆႈ။ ပေႃးၶဝ်ဢမ်ႇလႅၵ်ႈလၢႆႈၵေႃႈ မၼ်းမီးဢၼ်ၸွႆႈမၼ်းၼႃႇ။ ပေႃးပိူၼ်ႈလၢတ်ႈဝႃႈ ၶီႇၵႃးၵႂႃႇၼႂ်းၸဵဝ်းၽႅဝ်ဢိူဝ်ႈ၊ ႁဝ်းၶီႇၵႃးၵႂႃႇၼႂ်းၸဵဝ်းၽႅဝ်ဢိူဝ်ႈၼႆ မၼ်းဢမ်ႇယုမ်ႇ။ မၼ်းဝႃႈ ပေႃႈမႄႈၵဝ်ၵေႃႈဢမ်ႇၶီႇ ပေႃးပေႃႈမႄႈၵဝ်ပႆတၢင်းဝႆႉ ၵေႃႈဢမ်ႇယုမ်ႇလႄႈဝႃႈ ၶီႇၵႃးၽႅဝ်ၵေႃႈဢမ်ႇယုမ်ႇ ၵေႃႈလႆႈပႆၵႂႃႇဢႃႈ ၶႂ်ႈထိုင်မိူဝ်ႈလႂ်ထိုင် ၼႆႉ ပေႃးၵူၼ်းတိုဝ်ႉၼႆႉ လၢတ်ႈၸိူင်ႉၼၼ်ၼႃႇ။ ပေႃးၵူၼ်းတိုဝ်ႉၼႆႉ လၢတ်ႈၸိူင်ႉၼၼ်။ မိူဝ်ႈပူၼ်ႉမႃး 4 ပီၼႆႉၼႃႇ မွၵ်ႈ 4 ပီၼႆႉ လုင်းသြႃႇၶဝ်ၵႂႃႇႁဵၼ်းတီႈၵုင်းထဵပ်ႈၼႆႉ တီႈမိူင်းၵွၵ်ႇၼႃႇ။ မိူဝ်ႈႁဝ်းၵႂႃႇႁဵၼ်းၼႆႉ မိူဝ်ႈႁဝ်းၵႂႃႇသွၼ်ၼႆႉ ႁဝ်းလၢတ်ႈၼႄၶဝ်ဝႃႈ မၢႆၽူင်းသူၼႆႉ မၼ်းလီၼႃႇ၊ မၢႆၽူင်းသူၼႆႉ မၼ်းလီ၊ မၼ်းပဵၼ်ၵူၼ်းၸၢႆးၼႃႇ၊ မၼ်းတိုဝ်ႉၼႃႇ၊ မၼ်းဝႃႈ မၢႆၽူင်းၼႆႉတႄႉ ၵဝ်တိုၼ်းပဵၼ်၊ ပေႃးပဵၼ်မေးတႄႉ ၵဝ်တေပဵၼ်ဢေႃႈ မၼ်းဝႃႈၼၼ်ၼႃႇ။ ပေႃးပႅတ်ႈမေးတႄႉ ၵဝ်တေပႅတ်ႈ၊ ပေႃးပႅတ်ႈမၢႆၽူင်းတႄႉ ၵဝ်ဢမ်ႇပႅတ်ႈ မၼ်းဝႃႈၼၼ်။ တေႃႈလဵဝ်ၼႆႉ ပူၼ်ႉမႃး 4 ပီၼႆႉၼႃႇ မၼ်းမီးသင် ၵူၼ်းၵေႃႉၼႆႉ မီးသင်။ တႄႉဝႃႈ မီးၵေႃႈ မီးလူတ်ႉၶိူင်ႈၵၼ်း မၼ်းသိုဝ်ႉ 2500 ၼႃႇ၊ လူတ်ႉၶိူင်ႈၼၼ်ႉ သိုဝ်ႉ 2500၊ သိုဝ်ႉလူတ်ႉၶိူင်ႈယွၵ်းယွၵ်း ႁႂ်ႈၶီႇၵၼ်းၼိုင်ႈ မၼ်းမီးၼၼ်ႉၼႃႇ။ ႁိူၼ်းၵေႃႈဢမ်ႇမီး၊ သူၼ်ၵေႃႈဢမ်ႇမီး၊ ၶမ်းၵေႃႈဢမ်ႇမီး၊ မေးၵေႃႈဢမ်ႇမီး။ မီးမေး ပိူၼ်ႈဢဝ်မၼ်းဢႃႉ၊ မၼ်းမေႃႁႃလဵင်ႉပိူၼ်ႈ၊ မၼ်းဢဝ်လၢႆၵေႃႉ ပိူၼ်ႈယူႇၸွမ်းမၼ်းလႆႈ၊ မၼ်းၵေႃႈပိူၼ်ႈပၢႆႈတိၵ်းတိၵ်းဢႃႉ။ ၵွပ်ႈပိူဝ်ႈမၼ်းမေႃထွမ်ႇၵႂၢမ်းပိူၼ်ႈဢႃႉ။ ပိူၼ်ႈဝႃႈ မၢႆၽူင်းသူၼႆႉ မၼ်းလီၼႆ မၼ်းသမ်ႉဢမ်ႇယုမ်ႇ။ မၼ်းၵေႃႈၸႂ်ႉၼၼ်ႉမႃး ၸႂ်ႉမႃးပဵၼ် 7 8 9 ပီယဝ်ႉ။ မၼ်းၵေႃႈဢမ်ႇမၢၵ်ႈမီးသင်ႁေမဵဝ်းၼႃႇ၊ တုၵ်ႉၶယူႇႁဵတ်းၼၼ်ၼႃႇ၊ ႁၼ်တုၵ်ႉၶႁဵတ်းၼၼ်ၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇလႅၵ်ႈလၢႆႈတၢင်းႁူႉတႃႇသေႇၼႃႇ၊ ႁဝ်းလူဝ်ႇလႅၵ်ႈလၢႆႈတၢင်းႁူႉႁဝ်း ၵူႈဝၼ်းၵူႈဝၼ်း၊ ႁႂ်ႈႁဝ်းမီးတၢင်းႁူႉတၼ်းပိူၼ်ႈၼႃႇ၊ ႁႂ်ႈႁဝ်းတၼ်းပိူၼ်ႈ။ ပေႃးႁဝ်းတၼ်းပိူၼ်ႈၼႆ ႁဝ်းဢမ်ႇပဵၼ်လုၵ်ႈလဵင်ႉပိူၼ်ႈႁိုင်၊ ႁဝ်းပဵၼ်ၸူဝ်ႈၶၢဝ်းၵူၺ်း။ ပေႃးထႅင်ႈဢိတ်း ႁဝ်းၵေႃႈပဵၼ်မႄႈလဵင်ႉပိူၼ်ႈၶိုၼ်းဢႃႉၼႃႇ။ ယဝ်ႉၵေႃႈထႅင်ႈ တေလၢတ်ႈထႅင်ႈသွင်မဵဝ်းၼႃႇ၊ ဢၼ်ပီႈၼွင်ႉတႆးႁဝ်းၵႆႉႁဵတ်းၼၼ်ႉ ဢၼ်ၼၼ်ႉမၼ်းလီၼႃႇ၊ သြႃႇႁဝ်းလၢတ်ႈမႃးမၼ်းလီ။ ဢၼ်ထီႉၼိုင်ႈၼႆႉ ၶူၼ်ႁူဝ်ၼႆႉ ဢဝ်သုမ်ႇၼႃႈၽၢၵ်ႇၼႃႇ၊ ဢၼ်ၼၼ်ႉပိူၼ်ႈႁဵတ်းလႃးလႃးၼႃႇ။ ၶူၼ်ႁူဝ်ၼႆႉ ပိူၼ်ႈပၼ်သုမ်ႇၼႃႈၽၢၵ်ႇ။ ပေႃးၶူၼ်ႁူဝ်သုမ်ႇၼႃႈၽၢၵ်ႇၼႆႉ ပွင်ႇဝႃႈ ပိၵ်ႉတၢင်းၶိုၼ်ႈယႂ်ႇမႂ်ႇသုင်ဝႃႈ။ ၵူၼ်းၼႆႉ မၼ်းမီးသၢမ်တႃဝႃႈၼႃႇ။ ၵူၼ်းၼႆႉ မၼ်းမီးသၢမ်တႃ။ တႃၼိူဝ်ႉမီးသွင်တႃ၊ လႄႈၵေႃႈ တႃတီႈၼႃႈၽၢၵ်ႇၼႆႉ ပဵၼ်တႃသတိပိင်ႇၺႃႇၼႃႇ၊ ပိူၼ်ႈႁွင်ႉတႃပိင်ႇၺႃႇ။ တႃပိင်ႇၺႃႇၼႆႉ လပ်းတႃ ပေႃးလပ်းတႃ ၸင်ႇၵွႆႈႁၼ်။ ပေႃးၼင်ႈတြႃး ပေႃးၼင်ႈသမႃႇထိၼႆႉ တႃတီႈၼႃႈၽၢၵ်ႇၼႆႉ ႁၼ်ၼႃႇ။ တႃၼိူဝ်ႉဢၼ်ႁဝ်းမိုၼ်းတႃၼႆႉလႄႈ မၼ်းႁၼ်ဢႃႉၼႃႇ ပေႃးႁဝ်းလပ်းတႃ။ ဢၼ်ၼႆႉပိူၼ်ႈ ယႃႇပေဢဝ်ၶူၼ်ႁူဝ်သုမ်ႇၼႃႈၽၢၵ်ႇၼႃႇ၊ ယႃႇပေဢဝ်မိုဝ်းမႃးတဵင်ၼႃႈၽၢၵ်ႇၼႃႇ။ ဢၼ်ၼႆႉပိူၼ်ႈလီႁဵတ်းဝႃႈ။ ဢၼ်ၼႆႉၵေႃႈ သြႃႇႁဝ်းသွၼ်ဝႃႈ မၼ်းပဵၼ်သထေးလႆႈ ပေႃးႁဵတ်းသွင်မဵဝ်းၼႆႉၼႃႇ မၼ်းပဵၼ်သထေးလႆႈ။ ဢဝ်မိုဝ်းတၢင်ႇၼႃႈၽၢၵ်ႇ ဢၼ်ၼၼ်ႉၵေႃႈ ပိူၼ်ႈႁဵတ်း။ ဢဝ်ၶူၼ်ႁူဝ်သုမ်ႇၼႃႈၽၢၵ်ႇ ဢၼ်ၼၼ်ႉၵေႃႈ ပိူၼ်ႈႁဵတ်းၼႃႇ။ ဢၼ်မႄႈယိင်းမၢင်ၵေႃႉ မႄႈယိင်းမၢင်ၵေႃႉ ဢၼ်ႁဵတ်းၶူၼ်ႁူဝ်ၼႃႈမႃႉ ဢၼ်ဝႃႈၼၼ်ႉ ဢၼ်ၼၼ်ႉ ပိူၼ်ႈလီႁဵတ်းဝႃႈ ပိူၼ်ႈလီႁဵတ်းလႃႈ။ ၶူၼ်ႁူဝ်ၼႆႉ ပိူၼ်ႈပၢၵ်ႇၶႅင်လိူမ်ႈလိူမ်ႈ ႁႂ်ႈၵေႃႈမတ်ႉဝႆႉတၢင်းၼိူဝ်။ မႄႈယိင်းၼၼ်ႉၼႃႇ ယႃႇပေဝႆႉၶူၼ်ႁူဝ်ၼႃႈမႃႉ။ ပိူၼ်ႈဢဝ်ၶိုၼ်ႈမူတ်းမူတ်းယဝ်ႉၼႃႇ ၶူၼ်ႁူဝ်ၼၼ်ႉ ပိူၼ်ႈဢဝ်ၶိုၼ်ႈႁႂ်ႈမတ်ႉဝႆႉတၢင်းၼိူဝ်။ ၶူၼ်ႁူဝ်ၼႃႈမႃႉၼႆႉ ပေႃးပိၵ်ႉပႅတ်ႈမၢၵ်ႇတႃၼႃႈၽၢၵ်ႇၼႃႇ မဵဝ်းဢမ်ႇလီၼၼ်ႉၶဝ်ႈဢႃႉၼႃႇ မဵဝ်းဢမ်ႇလီၶဝ်ႈၼႂ်းတူဝ်။ ၼႃႈၽၢၵ်ႇၼႆႉ တေဢမ်ႇလႆႈဢဝ်သင်မႃးပိၵ်ႉ။ ပေႃးဢဝ်ၽႃႇမိုဝ်းပိၵ်ႉ ပေႃးဢဝ်မိုဝ်းမႃးတၢင်ႇၼႃႈၽၢၵ်ႇႁႂ်ႈၼွၼ်းၵေႃႈ မဵဝ်းဢမ်ႇလီၼၼ်ႉၶဝ်ႈမႃးႁဵတ်းၵူၼ်းလႆႈဝႃႈၼႃႇ။ ပေႃးဝႃႈႁဝ်းပိၵ်ႉပႅတ်ႈတႃၽီၼႆႉ တႃထဵပ်ႈ တႃတီႈ တႃပိင်ႇၺႃႇၼႆႉၼေႃႈ တႃၼႃႈၽၢၵ်ႇၼႃႇ။ ပေႃးပဵၼ်မႄႈယိင်းၼႆႉၵေႃႈ ပေႃးဢဝ်ၶူၼ်ႁူဝ်သုမ်ႇၼႃႈၽၢၵ်ႇႁႂ်ႈၼႆႉ မၼ်းၶိုၼ်ႈယႂ်ႇလႆႈၼႃႇ မၼ်းၶိုၼ်ႈယႂ်ႇလႆႈ။ မၼ်းတေပဵၼ်ၵူၼ်းႁၢႆႉ ပဵၼ်ၵူၼ်းႁၢႆႉ ပဵၼ်ၵူၼ်းႁၢႆႉၵႂႃႇတၢင်းၼႃႈ။ ပေႃးဝႃႈဢဝ်ၶူၼ်ႁူဝ်သုမ်ႇၼႃႈၽၢၵ်ႇမၼ်း ဢၼ်လီမၼ်းႁၼ် မၼ်းႁၼ်တႄႉမဵဝ်းဢမ်ႇလီၵူၺ်းၼႃႇ။ ဢၼ်လီၼႆႉမၼ်းႁၼ်။ သတိပိင်ႇၺႃႇဢၼ်ဝႃႈၼၼ်ႉမၼ်းမီး သတိပိင်ႇၺႃႇဢၼ်ဝႃႈၼၼ်ႉမၼ်းမီးလႃႈလႃႈၼႃႇ။ ပေႃးၵူၼ်းဢဝ်မိုဝ်းတၢင်ႇၼႃႈၽၢၵ်ႇ ပေႃးၵူၼ်းဝႆႉၶူၼ်ႁူဝ်သုမ်ႇၼႃႈၽၢၵ်ႇၼႆႉၼႃႇ သတိပိင်ႇၺႃႇဢၼ်ဝႃႈၼၼ်ႉမၼ်းမီးလႆႈၼႃႇ မၼ်းမီးလႆႈ။ ၵွပ်ႈပိူဝ်ႈၸိူင်ႉၼၼ် သွင်မဵဝ်းၼႆႉ ယႃႇပေႁဵတ်းၼႃႇ။ ႁဝ်းလုင်းသြႃႇမိူင်းလီၼႆႉ မုင်ႈမွင်းသူးတွင်းႁႂ်ႈ ပေႃႈမႄႈပီႈၼွင်ႉႁဝ်းၶဝ်ပဵၼ်သထေးၼႃႇ ႁႂ်ႈပဵၼ်သထေးလူင် ႁႂ်ႈမီးငိုၼ်းမီးၶမ်း ႁႂ်ႈပဵၼ်ႁူဝ်ၼႃႈပိူၼ်ႈ ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈၼႃႇ ႁႂ်ႈပဵၼ်ၽူႈၼမ်းပိူၼ်ႈ လႄႈ လုင်းသြႃႇဢဝ်တီႈလႆႈၵႂႃႇႁဵၼ်းႁူႉမႃး ႁႂ်ႈၶိုၼ်းမႃးလၢတ်ႈၼႄၶိုၼ်း လွင်ႈဝႃႈ ႁဵတ်းႁိုဝ်ယူႇ ႁဵတ်းႁိုဝ်ၵိၼ် ႁႂ်ႈပဵၼ်သထေးၼၼ်ႉၼႃႇ။ လၢႆးယူႇ လၢႆးၵိၼ် လၢႆးၸႂ်ႉၸၢႆႇ ႁဵတ်းၸိူင်ႉႁိုဝ် ႁႂ်ႈပဵၼ်သထေးၼႆႉ လုင်းသြႃႇလၢတ်ႈမႃးတၢင်းလင် ၼမ်မႃး ၼမ်မႃး သူၸဝ်ႈၵေႃႈ ၶိုၼ်းတူၺ်းၶိုၼ်းတၢင်းလင်ၼႃႇ တူၺ်းၶိုၼ်းၼႃႇ ၼႂ်းယူႇထုပ်ႉၵေႃႈ မီးၼမ်ၸႃႉၼႃႇ ၵႂႃႇတူၺ်း ထွမ်ႇတူၺ်း ထွမ်ႇတူၺ်းၼမ်ၼမ် ပေႃးထွမ်ႇတူၺ်းၵူႈဝၼ်း ၵူႈဝၼ်းၼႃႇ မၼ်းတေလႆႈၵူႈဝၼ်းၼႃႇ မၼ်းသမ်ႉၵၼ်ၼႂ်းဝၼ်းၼႃႇ လၢတ်ႈၼိုင်ႈဝၼ်းၵေႃႈ မၼ်းသမ်ႉၵၼ်ၼႂ်းဝၼ်း မၼ်းတေဝၼ်း ၼိုင်ႈဝၼ်းၼႆႉ မၼ်းတေ ဢၼ်မႂ်ႇမၼ်းတေပေႃႇမႃး ပေႃႇမႃးတႄႉတႄႉၼႃႇ။ ယဝ်ႉၵေႃႈ သြႃႇႁဝ်းၶဝ်သွၼ်ဝႃႈ ၵူၼ်းဢၼ်တေပဵၼ်သထေးၼႆႉၼႃႇ ၵူၼ်းဢၼ်ပဵၼ်သထေးၼႆႉ တေလႆႈမေႃၶွပ်ႈၸႂ်ၼႃႇ တေလႆႈမေႃၶွပ်ႈၸႂ် တွင်းဝႆႉၼႃႇ ၵူႈၵေႃႉၵူႈၵူၼ်းၼႃႇ ပေႃးၶႂ်ႈပဵၼ်သထေး ဢၼ်ၼႆႉပိူၼ်ႈသွၼ်ႁဝ်း တီႈႁဝ်းၵႂႃႇႁဵၼ်းမိူင်းၵွၵ်ႇမႃး ပေႃးၶႂ်ႈပဵၼ်သထေးၼႆႉ တေလႆႈမေႃၶွပ်ႈၸႂ်ဝႃႈ ၶွပ်ႈၸႂ်သင်ဢႃႇၼႆ ၶွပ်ႈၸႂ်ၵူႈမဵဝ်းဢႃႇ ပေႃးႁဝ်းလႆႈၸႂ်ႉဢဝ်ၼႆၵေႃႈ ၶွပ်ႈၸႂ်ၼႃႇ ၼႃႇ ၵျေးၸူးယႂ်ႇၼႃႇ ၶွပ်ႈၶုၼ်းၼႃႇ ဝႃႈၸိူင်ႉၼႆတိၵ်းတိၵ်း။ ပေႃးႁဝ်းၼွၼ်းတင်းၶိုၼ်းၼႃႇ ပေႃးႁဝ်းတိုၼ်ႇမႃးၵေႃႈ ႁဝ်းၵေႃႈၶွၵ်ႉၽႃႈႁဝ်းဝႆႉၶႅမ်ႉၶႅမ်ႉ ၶွၵ်ႉၽႃႈႁူမ်ႇႁဝ်း ႁဝ်းၵေႃႈဝႃႈ ၶွပ်ႈၶုၼ်းၼႃႇ ၽႃႈႁူမ်ႇ တင်းၶိုၼ်းၼႃႇ ႁဝ်းလႆႈပိုင်ႈသူမႃး ႁဝ်းၼွၼ်းလပ်းတင်းၶိုၼ်းၼႆႉ ယွၼ်ႉၽႃႈႁူမ်ႇဢုၼ်ႇၼႆႉ ႁဝ်းလႆႈႁူမ်ႇၽႃႈႁူမ်ႇဢုၼ်ႇ ႁဝ်းၶွပ်ႈၶုၼ်းၼႃႇ ဝႃႈၼႂ်းၸႂ်ႁဝ်းၵေႃႈလႆႈ ဢဝ်မိုဝ်းႁဝ်းၵေႃႈယိပ်းၽႃႈႁူမ်ႇႁႂ်ႈလၢတ်ႈဝႃႈ ၶွပ်ႈၶုၼ်းၼႃႇ။ မွၼ်ႁူဝ်ၵေႃႈ ႁဝ်းလႆႈပိုင်ႈသူမႃးတင်းၶိုၼ်း ႁဝ်းလႆႈၼွၼ်းလပ်းမႃးတင်းၶိုၼ်း ၶွပ်ႈၶုၼ်းၼႃႇ ၶွပ်ႈၸႂ်ၼႃႇ ၵျေးၸူးယႂ်ႇၼႃႇ မွၼ်ႁူဝ် ယိပ်းႁေလၢတ်ႈတေႃႇမၼ်း ပေႃးႁဝ်းလၢတ်ႈတေႃႇၼႆ မၼ်းၸူမ်းၼႃႇ မွၼ်ႁူဝ်ၵေႃႈ ႁဝ်းၶွပ်ႈၶုၼ်းမၼ်း ၶွပ်ႈၸႂ်မၼ်း ၽႃႈၵၢင်ယုင်းၼႃႇ ၽႃႈၵၢင်ယုင်းၵေႃႈ ႁဝ်းဝႃႈ ၶွပ်ႈၶုၼ်းၼႃႇ ၽႃႈၵၢင်ယုင်း တင်းၶိုၼ်းၼႃႇ ႁဝ်းလႆႈၼွၼ်း ယုင်းၵေႃႈဢမ်ႇၶူပ်းႁဝ်း ႁဝ်းလႆႈၼွၼ်းလပ်းလီတင်းၶိုၼ်း ၶွပ်ႈၶုၼ်းၼႃႇ ၽႃႈၵၢင်ယုင်း ဝႃႈၸိူင်ႉၼၼ်ၼႃႇ။ ၽႃႈၵၢင်ယုင်းၵေႃႈ ႁဝ်းၶွပ်ႈၶုၼ်းမၼ်း ႁႂ်ႈမၼ်းလီၸႂ် မွၼ်ႁူဝ်ၵေႃႈ ႁဝ်းၶွပ်ႈၶုၼ်းမၼ်း တဵင်ႈ ယင်းၵေႃႈ ၵူႇၼွၼ်းၼႃႇ ၵေႃႈၶွပ်ႈၶုၼ်းမၼ်းၼႃႇ ၶွပ်ႈၸႂ်မၼ်းၼႃႇ။ မွၼ်ႁူဝ်ဢႃႇ ၽႃႈႁူမ်ႇဢႃႇ ၸိူဝ်းၼႆႉ ၽႃႈႁူမ်ႇၼႆႉၵေႃႈ တိုၼ်ႇမႃးၶွၵ်ႈၶႅမ်ႉၶႅမ်ႉ ၶွၵ်ႈၶႅမ်ႉၶႅမ်ႉဝႆႉၵေႃႈ ၶိုၼ်းၶွပ်ႈၸႂ်ၼႃႇ ၶွပ်ႈၶုၼ်းၼႃႇ ၵျေးၸူးယႂ်ႇၼႃႇ ဝႃႈၼႆၼႃႇ။ ႁဝ်းၶွပ်ႈၶုၼ်း တင်ႈတႄႇဢၼ်ႁဝ်းၸႂ်ႉၼႆႉ တင်ႈတႄႇဢၼ်ႁဝ်းၸႂ်ႉၼႆႉ ၵူႈမဵဝ်းၵူႈမဵဝ်းဢႃႇ ဝႃႈႁဝ်းမီးသင်ၵေႃႈယဝ်ႉ မီးလူတ်ႉ မီးၵႃး မီးမေး မီးတပႄးတပၢၼ်း ၼႆၵေႃႈဝႃႈ ၶွပ်ႈၶုၼ်းၼႃႇ ၶွပ်ႈၶုၼ်းၼႃႇ ၶွပ်ႈၸႂ်ၼႃႇ ၵျေးၸူးယႂ်ႇၼႃႇ ၶွပ်ႈၶုၼ်းၶဝ်တိၵ်းတိၵ်းဢႃႇ။ ပေႃးႁဝ်းၶွပ်ႈၶုၼ်းၼႆႉ ႁဝ်းပဵၼ်သထေးၼႃႇ။ ယဝ်ႉၵေႃႈ ပေႃးပိူၼ်ႈပၼ်ဢီႈသင်ႁဝ်းၵေႃႈယဝ်ႉၼႃႇ ပိူၼ်ႈပၼ်သင်ၵေႃႈယဝ်ႉ ႁႂ်ႈၶွပ်ႈၶုၼ်းတိၵ်းတိၵ်းဢႃႇၼႃႇ။ ပိူၼ်ႈပၼ်ႁဝ်းၼၼ်ႉ ၼိုင်ႈဢိတ်းၼိုင်ႈဢွတ်းၵေႃႈယဝ်ႉၼႃႇ ၶွပ်ႈၶုၼ်းၼႃႇ ၶွပ်ႈၶုၼ်းၼႃႇ ၶွပ်ႈၸႂ်ၼႃႇ ၵျေးၸူးယႂ်ႇၼႃႇ ၼႆဝႃႈၸိူင်ႉၼၼ်ၼႃႇ။ ပေႃးဝႃႈၸိူင်ႉၼၼ်ၼႆ ပိူၼ်ႈဝႃႈ ဢၼ်ၼႆႉၵေႃႈပဵၼ်သထေးၼႃႇ ပဵၼ်သထေး။ ဢၼ်တီႈပိူၼ်ႈသွၼ်ႁဝ်းတီႈမိူင်းၵွၵ်ႇၼႆႉ သမ်ႉထႅင်ႈ ဢၼ်ပိူၼ်ႈသွၼ်တႄႉသွၼ်ဝႃႈၼႆႉ သူပ်းၼႆႉၼႃႇ ယႃႇပေလၢတ်ႈလီလၢတ်ႈၼႃႇ။ ပေႃးဝႃႈ သူပ်းၼႆႉ လၢတ်ႈႁၢႆႉၵေႃႈ ဢၼ်ႁၢႆႉမႃး၊ ပေႃးလၢတ်ႈလီၵေႃႈ ဢၼ်လီမႃးၼႃႇ။ ပေႃးလၢတ်ႈႁၢႆႉၵေႃႈ ဢၼ်ႁၢႆႉမႃး၊ ပေႃးလၢတ်ႈလီၵေႃႈ ဢၼ်လီမႃး။ ဢၼ်ၼႆႉ သူပ်းၼႆႉၵေႃႈ ပိူၼ်ႈတေလႆႈသင်ႇၶႅင်ႇတႄႉတႄႉၼႃႇ၊ တေလႆႈသတိတႄႉတႄႉၼႃႇ သူပ်းၼႆႉၼႃႇ၊ ယႃႇပေလၢတ်ႈလီဝႃႈၼႃႇ။ ပေႃးႁဝ်းလၢတ်ႈမဵဝ်းဢမ်ႇလီၼႆၵေႃႈ မဵဝ်းဢမ်ႇလီတေမႃးယူႇၸွမ်းဢႃႈ။ ပေႃးႁဝ်းလၢတ်ႈမဵဝ်းလီၼႆၵေႃႈ မဵဝ်းလီတေမႃးဢႃႈၼႃႇ။ မိူၼ်ၸိူင်ႉၼင်ႇဝႃႈ သူပ်းၼႆႉ ပေႃးလၢတ်ႈဝႃႈ မၼ်းပဵၼ်လႆႈၼႆႉ ပေႃးလၢတ်ႈဝႃႈ မၼ်းပဵၼ်လႆႈၼႆႉ ၼၼ်ႉၼႃႇ မၼ်းပိၵ်ႉပႅတ်ႈယဝ်ႉဢႃႈ။ တႃႇတေပဵၼ်လႆႈၼၼ်ႉ မၼ်းမႃးထိုင်လႆႈ ၵွပ်ႈပိူဝ်ႈဝႃႈ မၼ်းဢဝ်သူပ်းမၼ်းပိၵ်ႉပႅတ်ႈယဝ်ႉ မၼ်းပဵၼ်လႆႈၼႃႇ။ တေလႆႈလၢတ်ႈဝႃႈ ပဵၼ်လႆႈၵူႈမဵဝ်းဢႃႈ၊ ႁဵတ်းလႆႈၵူႈမဵဝ်းဢႃႈ၊ တေလႆႈလၢတ်ႈၸိူင်ႉၼႆဢႃႈ ၼႃႇ၊ တေလႆႈလၢတ်ႈၸိူင်ႉၼၼ်။ ၵႂၢမ်းထႆးၵေႃႈ ပိူၼ်ႈမီးၶေႃႈၼိုင်ႈ ပိူၼ်ႈဝႃႈ ความพยายามอยู่ที่ไหน ความสำเร็จอยู่ที่นั่น။ ၵႂၢမ်းတႆးၵေႃႈ ပွင်ႇဝႃႈ ဢီႈသင်ၵေႃႈယဝ်ႉ ပေႃးၸဝ်ႈၵဝ်ႇၶတ်းၸႂ် ႁဵတ်းတိၵ်းတိၵ်းၸိုင် ၸဝ်ႈၵဝ်ႇတိုၼ်းတေလႆႈမႃး ဢၼ်ၸဝ်ႈၵဝ်ႇၶႂ်ႈလႆႈၼၼ်ႉၼႃႇ။ ဝႃႈၸိူင်ႉၼၼ်ၼႃႇ။ ၵၢၼ်သင်ၵေႃႈယဝ်ႉ ပေႃးႁဝ်းတင်ႈၸႂ်ႁဵတ်း ႁဵတ်းတႄႉတႄႉ ဝႆႉၸႂ်ၵႅၼ်ႇၶႅင် တူဝ်ၵႅၼ်ႇၶႅင် ဝႆႉၸႂ်မၼ်ႈၵိုမ်း တၢင်းဢဵၼ်းဢၢၼ်းမၼ်ႈၵိုမ်း ပေႃးႁဝ်းႁဵတ်းၼႆႉ ႁဝ်းတိုၼ်းလႆႈတႄႉ ႁဝ်းတိုၼ်းလႆႈဢမ်ႇႁၢင်ႉၼႃႇ၊ ႁဝ်းတိုၼ်းလႆႈၵူႈမဵဝ်း ႁဝ်းတိုၼ်းလႆႈ ဢၼ်ဢမ်ႇလႆႈၼႆႉ တိုၼ်းဢမ်ႇမီးၼႃႇ။ ၵႂၢမ်းမၢၼ်ႈၵေႃႈဝႃႈၼၼ်ၼႃႇ၊ မၢၼ်ႈၶဝ်ၵေႃႈသွၼ် မိူဝ်ႈႁဝ်းယူႇႁူင်းႁဵၼ်း မၢၼ်ႈၶဝ်သွၼ်ဝႃႈ ဘာမဆို ကြိုးစား ဘုရားတောင် ဖြစ်နိုင်တယ် ၼႆဝႃႈ။ မၢၼ်ႈၶဝ်ၵေႃႈသွၼ်ၵၼ်ၸိူင်ႉၼၼ်ၼႃႇ။ ပေႃးႁဵတ်းသင်ၵေႃႈယဝ်ႉ ပေႃးၶတ်းၸႂ် ဢဝ်ၸႂ်သႂ်ႇ ၸႂ်မၼ်ႈၵိုမ်းၼႃႇ ဢမ်ႇလႅၵ်ႈလၢႆႈ ႁဵတ်းတိၵ်းတိၵ်း တိုၼ်းလႆႈမႃး ဢၼ်ႁဝ်းၶႂ်ႈလႆႈၼၼ်ႉၼႃႇ။ ႁဝ်းၶႂ်ႈလႆႈသင်ၵေႃႈ တိုၼ်းလႆႈၼၼ်ႉၼႃႇ ၼႃႇ။ မိူၼ်ၼင်ႇ ႁဝ်းႁဵတ်းၵၢၼ်သင်ၵေႃႈယဝ်ႉ ႁဝ်းတေလႆႈမၼ်ႈၸႂ်ဝႃႈ ၵဝ်တိုၼ်းတေလႆႈ ၵဝ်တိုၼ်းလႆႈ ၵဝ်တၵ်းလႆႈဢမ်ႇႁၢင်ႉ။ ၼၢႆးယုၵ်ႉၼႆႉ ပိူၼ်ႈႁွင်ႉႁႃ ၵႂၢမ်းတႆးၼႆႉ ဝႃႈၵူၼ်းလူင်ၼႆၵႃႈၼႃႇ ႁဝ်းၵႂၢမ်းတႆး ႁဝ်းဢမ်ႇပႆႇဝူၼ်ႉလႆႈလႄႈ ၵူၼ်းလူင်တီႈမိူင်းဢမေႇရိၵၢၼ်ႇၼႆႉ ၵူၼ်းလူင်တီႈမိူင်းဢမေႇရိၵၢၼ်ႇၼႆႉ မၼ်းမေႃလၢတ်ႈၵႂၢမ်းၼႃႇဝႃႈ ၵူၼ်းလူင်ၶဝ်ၼၼ်ႉၼႃႇ။ ဢၼ်ၼႆႉ ၸိုဝ်ႈၵေႃႈ ႁဝ်းႁူႉၸၵ်း ၸိုဝ်ႈၼႃႇ။ မၼ်းလၢတ်ႈဝႃႈ ဢမေႇရိၵၢၼ်ႇ တၵ်းလႆႈၶိုၼ်ႈၵႂႃႇဢဝ်တိၼ်ယဵပ်ႇၼိူဝ်လိူၼ်။ မၼ်းလၢတ်ႈၵႂၢမ်းၶေႃႈၼႆႉ ထွမ်ႇလီလီၼႃႇ။ မၼ်းလၢတ်ႈတီႈၵူၼ်းမိူင်းမၼ်းဝႃႈ ဢမေႇရိၵၢၼ်ႇႁဝ်း တၵ်းလႆႈဢဝ်တိၼ်ယဵပ်ႇၼိူဝ်လိူၼ်လႆႈ။ မၼ်းဝႃႈၵမ်းလဵဝ်ၸိူင်ႉၼႆ တၵ်းလႆႈၼႆၵမ်းလဵဝ်။ တၵ်းလႆႈဢဝ်တိၼ်ႁဝ်းယဵပ်ႇၼိူဝ်လိူၼ်လႆႈ။ ၶဝ်ၵေႃႈၶတ်းၸႂ်ႁဵတ်းႁိူဝ်းမိၼ် ၶီႇၶိုၼ်ႈမိူဝ်းၵႂႃႇၼိူဝ်လိူၼ်ပုၼ်ႉ မိူဝ်းယဵပ်ႇလိူၼ်လႆႈတႄႉလူး ဢမေႇရိၵၢၼ်ႇၼႆႉ ၼၼ်ႉၼႃႇ။ ပေႃးလၢတ်ႈထၢင်ႇၵေႃႈပဵၼ်ၸိူင်ႉၼၼ်ၼႃႇ။ ၵႂၢမ်းလႄႈ တေလႆႈလၢတ်ႈ တေလႆႈဝႃႈ တၵ်းလႆႈၼႆၵမ်းလဵဝ်။ ပေႃးဝႃႈၼၢႆးၼၼ်ႉ ပေႃးဝႃႈလုင်းၼၼ်ႉလၢတ်ႈ ၵူၼ်းလူင်ၶဝ်ၼၼ်ႉဝႃႈ တေလႆႈယဵပ်ႇၼိူဝ်လိူၼ်ၼႆႉ ပေႃးဝႃႈတေၼႆၼႆႉ မၼ်းၶတ်းၸႂ်တိၵ်းတိၵ်း မၼ်းထိုင်ႁႂ်ႈပွၵ်ႈ ပေႃးဝႃႈတေၼႆႉၼႃႇ တေၼႆႉ ယႃႇပေလၢတ်ႈ တေႁဵတ်း တေၵႂႃႇ တေဢဝ် တေမႃး တေမိူဝ်းၼႆႉ ပေႃးတေၼႆႉ မၼ်းလႆႈ ပိူၼ်ႈလၢတ်ႈ တေလႆႈလၢတ်ႈဝႃႈ တၵ်းလႆႈ ၼႃႇ တၵ်းလႆႈဢမ်ႇႁၢင်ႉ တၵ်းပေႉဢမ်ႇႁၢင်ႉ တၵ်းဢွင်ႇဢမ်ႇႁၢင်ႉ တေလႆႈဝႃႈတၵ်းၼႆႉ ဢၼ်ၼၼ်ႉၼႃႇ ၵႂၢမ်းႁဝ်းၼႆႉ တေလႆႈယမ်ၸိူင်ႉၼၼ်ၼႃႇ တၵ်း မိူင်းတႆးၼႆႉၼႃႇ တၵ်းလႆႈလွတ်ႈလႅဝ်းၵွၼ်းၶေႃဢမ်ႇႁၢင်ႉ တေလႆႈလၢတ်ႈၸိူင်ႉၼႆ မိူင်းတႆးၼႆႉ တၵ်းလႆႈလွတ်ႈလႅဝ်းၵွၼ်းၶေႃဢမ်ႇႁၢင်ႉ ပိူၼ်ႈလၢတ်ႈၸိူင်ႉၼႆ တေလႆႈဝႃႈတၵ်းၼႆႉ မိူင်းတႆးၼႆႉ တၵ်းလႆႈလွတ်ႈလႅဝ်းၵွၼ်းၶေႃဢမ်ႇႁၢင်ႉ ၼႃႇ တေလႆႈလၢတ်ႈၸိူင်ႉၼႆ တၵ်းၼႆၵမ်းလဵဝ်။ ပေႃးဝႃႈတေၼႆၼႆႉ မၼ်းတေတိၵ်းတိၵ်းၼႃႇ တေတိၵ်းတိၵ်း မၼ်းယဝ်ႉဢၢႆႈပွၵ်ႈတေၼႆႉၼႃႇ လူဝ်ႇလၢတ်ႈဝႃႈတၵ်း ပေႃးတၵ်းၼႆ ပဵၼ်ၵမ်းလဵဝ်ၼႃႇ။ ပိူၼ်ႈလၢတ်ႈၵႂၢမ်းပိူၼ်ႈဝႃႈ တၵ်းၼႆၵမ်းလဵဝ် တၵ်းပဵၼ်။ ပေႃးႁဝ်းပဵၼ်ၵူၼ်းႁႃငိုၼ်းၼႆၵေႃႈ ၵဝ်တိုၼ်းပဵၼ်သထေး ၵဝ်တိုၼ်းပဵၼ်သထေး ၵဝ်တၵ်းပဵၼ်သထေး ၵဝ်တၵ်းပဵၼ်သထေးဢမ်ႇႁၢင်ႉ ၼႃႇ ၵဝ်တၵ်းလႆႈပဵၼ်သထေးဢမ်ႇႁၢင်ႉ တေလႆႈလၢတ်ႈၵႂၢမ်းၵျႃႉၵျႃႉၸိူင်ႉၼႆ ၵဝ်တၵ်းလႆႈပဵၼ်သထေးဢမ်ႇႁၢင်ႉ။ ႁဝ်းၶတ်းၸႂ်ၼႃႇ ႁဝ်းၶတ်းၸႂ် ႁဝ်းႁဵတ်းၵၢၼ် ႁႅင်းတူဝ်ႁႅင်းၸႂ် ထၢတ်ႈၸႂ်တဵမ်ထူၼ်ႈ ထၢတ်ႈၸႂ်မၼ်ႈၵိုမ်း ထၢတ်ႈၸႂ်ၵႅၼ်ႇၶႅင် ႁဝ်းႁဵတ်းတိၵ်းတိၵ်း ႁဵတ်းတိၵ်းတိၵ်း ၸူႉငိုၼ်းႁွမ်ငိုၼ်း မိူင်းလူင်ၼႆႉ မိူင်းၶိုၼ်ႈယႂ်ႇမႂ်ႇသုင်မိူင်းထႆးၼႆႉ ႁဝ်းၵေႃႈတိုၼ်းတေပဵၼ်သထေး တိုၼ်းတၵ်းလႆႈပဵၼ်သထေးဢမ်ႇႁၢင်ႉၼႃႇ တိုၼ်းတၵ်းလႆႈပဵၼ်သထေးဢမ်ႇႁၢင်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် မိူင်းလူင်ၼႆႉ ပိူၼ်ႈလၢတ်ႈၵႂၢမ်းၼႆႉ ပိူၼ်ႈ ဢၼ်ဢမ်ႇပဵၼ်လႆႈၼႆႉ ပိူၼ်ႈပၼ်လၢတ်ႈၼႃႇ။ မီးၵူၼ်းထဝ်ႈတႆးၵေႃႉ ၵူၼ်းထဝ်ႈတႆးၼႆႉ ဢသၢၵ်ႈ 70 ပၢႆဢႃႉ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈၵႂႃႇၵၼ်ႇတွင်းၼႃႇ မႃးၼမ်ဢႃႉ ထွမ်ႇဝႃႈ။ ၵမ်းၼႆႉ မၼ်းသမ်ႉဢုပ်ႇၼႄလုၵ်ႈလၢၼ်မၼ်းဝႃႈ မၼ်းဝႃႈ ဢူဝ်း ၶဝ်ၸိူဝ်းၼႆႉၼႆႉ မၼ်းဢမ်ႇလႆႈၵိၼ် ႁဵတ်းၸိူင်ႉၼႆတႄႉ မၼ်းဢမ်ႇလႆႈၵိၼ် ၼႆဝႃႈ။ ပိူၼ်ႈဝႃႈ ႁိူဝ်ႈ လုင်းၼႆႉ ထဝ်ႈဢသၢၵ်ႈ 70 ပၢႆဢေႃႈ လၢတ်ႈၵႂၢမ်းမေႃႁေ ဢမ်ႇလႆႈၵိၼ်ၵေႃႈ ဝၢင်းပိူၼ်ႈဝႃႈ။ ၵမ်ႈၽွင်ႈ ဝၢင်းႁဝ်းတႄႉ ႁဝ်းၵူဝ်ၼႃႇ ႁဝ်းဢမ်ႇၶႂ်ႈယိၼ်း။ တင်ႈတႄႇၼၼ်ႉမႃး ႁႂ်ႈၵူၼ်းၵၼ်ႇတွင်းၵေႃႈ ဢမ်ႇမီးထႅင်ႈႁႂ်ႈပွၵ်ႈၼႃႇဝႃႈ။ ၼႆႉ ပိူၼ်ႈသမ်ႉၼႆႉၼႃႇ ၵွပ်ႈပိူဝ်ႈလၢတ်ႈၵႂၢမ်းမေႃၵႂႃႇၼႆႉ ၵႂၢမ်းၶေႃႈလဵဝ်ၵၼ်ၼႆႉ ပိူၼ်ႈယိၼ်းၵႂႃႇဝႃႈ မၼ်းဢမ်ႇလႆႈၵိၼ် မၼ်းဢမ်ႇလႆႈၵိၼ် မၼ်းဢမ်ႇလႆႈလွင်ႈ ၵွပ်ႈပိူဝ်ႈလၢတ်ႈၵႂၢမ်းမေႃ ၶႂ်ႈပိူၼ်ႈၵႂႃႇၵၼ်ႇတွင်းထႅင်ႈႁႂ်ႈပွၵ်ႈ။ ၵူၼ်းၼႆႉၼႃႇ တေလႆႈလၢတ်ႈၵႂၢမ်းၵျႃႉၵျႃႉၼႃႇ တေလႆႈလၢတ်ႈၵႂၢမ်းၵျႃႉၵျႃႉ။ ပေႃးလၢတ်ႈၵႂၢမ်းၵျႃႉၵျႃႉၼႆ တၵ်းပဵၼ်လႆႈၵူႈမဵဝ်း တၵ်းႁဵတ်းလႆႈၵူႈမဵဝ်း တၵ်းဢွင်ႇၵူႈမဵဝ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လွင်ႈလၢတ်ႈၸႃ ႁႂ်ႈမေႃလၢတ်ႈၼႃႇ။ ၵူၼ်းႁဝ်းၼႆႉ လူဝ်ႇမေႃလၢတ်ႈ လွင်ႈလၢတ်ႈၸႃ။ ၵၢၵ်ႇသေႃး ဢၼ်ဢွင်ႇမႅင်ႇၵူႈမဵဝ်းၼႆႉ မၼ်းပဵၼ်လိၼ်ႉၵူၼ်းႁဝ်းၼႆႉၼႃႇ ပဵၼ်လိၼ်ႉၵူၼ်းႁဝ်းၼႆႉ။ ၵူၼ်းႁဝ်းၼႆႉ လူဝ်ႇမေႃလၢတ်ႈ။ ၼႂ်းဝၢၼ်ႈႁဝ်းၼႆႉ ပိူၼ်ႈၵႆႉသမ်ႉဝႃႈ မီးၵူၼ်းသွင်ၵေႃႉ ၶဝ်ပဵၼ်တႆးၵေႃႉၵၼ်။ ၵမ်းၼႆႉ မေးၼႆႉ ပဵၼ်ၵူၼ်းမေႃလၢတ်ႈၵႂၢမ်း၊ မေးမၼ်းၼႆႉ ပဵၼ်ၵူၼ်းသူပ်းမႃၼႆႉၶႃႈ။ ၽူဝ်ၵႂႃႇသိုဝ်ႉမႃႉမႃး၊ ၽူဝ်ၸုင်မႃႉၶဝ်ၵိူၼ်ႇမႃးဝႃႈ။ မၼ်းဝႃႈတင်းၽူဝ် သူသိုဝ်ႉမႃးႁႃႉ မႃႉၼႆႉ မႃႉၽၼ်ႁူဝ်ႈ။ မႃႉၽၼ်ႁူဝ်ႈၵေႃႈ ငိုၼ်းႁူဝ်ႈဢိူဝ်ႈ၊ ႁဵတ်းသင်ၵေႃႈ ႁူဝ်ႈမူတ်းဢႃႈ ဢမ်ႇလႆႈၵိၼ်လႃႈ။ သိုၵ်းၺႃးမႃႉၽၼ်ႁူဝ်ႈဢိူဝ်ႈ။ မႄႈမၼ်း မၼ်းမေႃလၢတ်ႈၼၼ်ႉၶႃႈ။ ၵမ်းၼႆႉ မၼ်းၵေႃႈဝႃႈ ပေႃးၼၼ်ၵေႃႈ ႁဝ်းၶၢႆပႅတ်ႈဢိူဝ်ႈ၊ ၶၢႆလႃႈ ၶၢႆလႃႈ လႆႈၵႂႃႇၵေႃႈ ၶၢႆလႃႈ။ ၽူဝ်ၵေႃႈ ၸႂ်ဢမ်ႇလီဢႃႈ၊ ၶွင်မေးတၵ်ႉဝႃႈ မႃႉၽၼ်ႁူဝ်ႈၼႆၼေႃႈ။ ၽူဝ်ၸႂ်ဢမ်ႇလီဢႃႈ၊ ၽူဝ်ၵေႃႈ ၵႂႃႇၶၢႆဢႃႈ။ တႆးၵွင်သမ်ႉသိုဝ်ႉၵႂႃႇ၊ တႆးၵွင်ၸုင်ၶဝ်ၵိူတ်ႇမိူဝ်းၶဝ်၊ မေးၵေႃႉၼၼ်ႉသမ်ႉ မေႃလၢတ်ႈၼႃႇ၊ မေးမေႃလၢတ်ႈမေႃၸႃ၊ မေးဝႃႈ ဢလူဝ်းလူဝ်း ၵမ်းၼႆႉ ႁဝ်းပဵၼ်သထေးလူင်ဢႃႈသူ၊ မႃႉငိုၼ်းမႃႉၶမ်းမႃး ၵမ်းၼႆႉ မႃႉငိုၼ်းမႃႉၶမ်း မႃႉထွၵ်ႈႁဝ်းဢႃႈၼေႃႈ၊ မႃႉငိုၼ်းမႃႉၶမ်းမႃး ၵမ်းၼႆႉသူ၊ ၵၢင်လႂ်ၵေႃႈ ႁဝ်းမီးမႃႉၶီႇ၊ ၵၢင်လႂ်ၵေႃႈ ႁဝ်းမီးမႃႉတၢင်ႇ၊ ႁဝ်းမီးမႃႉငိုၼ်းမႃႉၶမ်းဢႃႈ ၵမ်းၼႆႉ၊ ၶီႈၵေႃႈ ပဵၼ်ငိုၼ်းပဵၼ်ၶမ်း၊ ႁဝ်းတေဢဝ်သႂ်ႇသူၼ်သႂ်ႇၼႃးႁဝ်း၊ ဢဝ်သႂ်ႇသူၼ်ၽၵ်းႁဝ်း၊ ပဵၼ်မႃႉငိုၼ်းမႃႉၶမ်းႁဝ်းၼႆႉ ႁဝ်းပႆႇယၢမ်ႈမီးပွၵ်ႈ၊ ႁဝ်းတေၵၢပ်ႈပႃႇၸိုဝ်ႈမႃးလဵင်ႉၼႃႇ၊ မႃႉငိုၼ်းမႃႉၶမ်းဢၼ်ၼႆႉ ႁဝ်းၸူမ်းၼႃႇ။ မေးသမ်ႉမေႃလၢတ်ႈၼႃႇ။ ၽိူဝ်ႇဝၢႆးၼၼ်ႉႁေ ၶႃသွင်ၵေႃႉၵေႃႈ မီးၶိုၼ်ႈ မီးၶိုၼ်ႈ မီးၶိုၼ်ႈၼႃႇ၊ ၵွပ်ႈပိူဝ်ႈမေးမေႃလၢတ်ႈၼႃႇ၊ မေးမေႃလၢတ်ႈမေႃၸႃလႄႈ။ ဢၼ်တီႈမေးမၼ်းမေႃလၢတ်ႈၼၼ်ႉတႄႉ ၶဝ်ဢမ်ႇမီးပွၵ်ႈၼႃႇ၊ ၽိတ်းၵၼ်ငူၵ်းငၵ်း ငူၵ်းငၵ်း၊ ၼႃႈႁိူၼ်းၵေႃႈ ဢမ်ႇၶိုၼ်ႈယႂ်ႇပွၵ်ႈ၊ ငိုၼ်းၵေႃႈ ဢမ်ႇမီးၼမ်ႁေပွၵ်ႈ၊ မၼ်းပဵၼ်ၸိူင်ႉၼၼ်ၼႃႇ။ လွင်ႈလၢတ်ႈၸႃၼႆႉၼႃႇ လူဝ်ႇလႆႈမေႃလၢတ်ႈၼႃႇ၊ လူဝ်ႇလႆႈမေႃလၢတ်ႈ မေႃလၢတ်ႈမေႃၸႃ မေႃႁဵတ်းမေႃသၢင်ႈ မေႃၶိုင်မေႃပွင် မေႃၼုင်ႈမေႃဝႆ မေႃၵႂႃႇမေႃပႆၼႃႇ၊ မေႃဝူၼ်ႉမေႃၸဵၼ်းၸႃး။ ပိူၼ်ႈႁွင်ႉဝႃႈ မႃႉႁူၵ်းတူဝ်ၼႆႉၼႃႇ၊ ပိူၼ်ႈႁွင်ႉမႃႉႁူၵ်းတူဝ်။ မေႃတႅမ်ႈမေႃမၢႆ မေႃႁေႃးမေႃလၢတ်ႈၼႃႇ၊ မေႃပူၵ်းပွင်ၼႃႇ၊ မီးႁူၵ်းတူဝ် မႃႉၵူႈပွၵ်ႈၼႆႉၼႃႇ၊ မႃႉၵူႈပွၵ်ႈမီးႁူၵ်းတူဝ်။ ၵိုတ်းတေႃႈလဵဝ်ၼႆႉ ၵိုတ်းမႃႉႁႃႈတူဝ်၊ မိူဝ်ႈၵူႈပွၵ်ႈ မိူဝ်ႈတႄႇတႄႇၼႆႉ မႃႉႁူၵ်းတူဝ်၊ မိူဝ်ႈႁဝ်းၵေႃႉလဵၵ်ႉၼႆႉ 50 ပီပူၼ်ႉမႃးၼႆႉ မီးမႃႉႁူၵ်းတူဝ်၊ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈၼႆႉ။ ၵေႃႈၼႆ ပၢၼ်ပီႈၸၢႆးသၢႆမၢဝ်းၼႆႉ ပီႈၸၢႆးသၢႆမၢဝ်းၶဝ် ၶိုၼ်ႈမႃးပဵၼ်ၸုမ်းၵေႃလိလၢႆးၾိင်ႈငႄႈတႆးၶဝ် ၸိုဝ်ႈၸၢႆးလႃႉမွင်ႇၼႆႉ ၸိုဝ်ႈမၢၼ်ႈၶဝ်ၼႆႉ ၶဝ်ၵေႃႈတင်ႈထႅင်ႈ ဢုပ်ႇပၢင်ၵုမ်ၵၼ် ႁႂ်ႈဝႃႈ ဢဝ်ၵိုတ်းႁႃႈတူဝ်ၵူၺ်းၼႆၼၼ်ႉၼႃႇ ၵေႃႈပဵၼ်မႃးႁႃႈတူဝ်။ မိူၼ်တင်းတႄႉတႄႉၼႆႉ မီးႁူၵ်းတူဝ်၊ မိူဝ်ႈတႄႇမီးႁူၵ်းတူဝ်။ ပႃးတင်းသြႃႇႁဝ်းၼၼ်ႉ ၵူၼ်းႁဵတ်းပပ်ႉ ဢၼ်ပွၵ်ႈထီႉၼိုင်ႈၼႆႉ မႃႉႁူၵ်းတူဝ်ၼႃႇ။ မိူဝ်ႈတႄႇတႄႇမီးႁူၵ်းတူဝ်။ မေႃလၢတ်ႈၼေႃႈ၊ မေႃတႅမ်ႈၼေႃႈ၊ မေႃႁေႃးၼေႃႈ၊ မေႃပူၵ်းပွင်ၼေႃႈ၊ မၼ်းမီးႁူၵ်းတူဝ်။ တေႃႈလဵဝ်ၼႆႉ ၵိုတ်းႁႃႈတူဝ်ၵူၺ်းၼႃႇ။ ၶွပ်ႈၸႂ်ၶႃႈ၊ ၶွပ်ႈၸႂ်ၼမ်ၼမ်ၶႃႈ တီႈပၼ်ႁႅင်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႃႇၼုသႃႇလၢတ်ႈၼၼ်ႉၼႃႇ လွင်ႈလၢတ်ႈၸႃ တေလႆႈမေႃလၢတ်ႈမေႃၸႃ။ ပေႃးမေႃလၢတ်ႈမေႃၸႃၼႆၼႃႇ ႁဝ်းတိုၼ်းပေႉပိူၼ်ႈၼႃႇ၊ ႁဝ်းတိုၼ်းပေႉပိူၼ်ႈ။ ၵမ်းၼႆႉ ႁဝ်း လုင်းသြႃႇတေဢဝ်တူဝ်ယၢင်ႇမႃးလၢတ်ႈၼႄဝႃႈ ၶုၼ်ႁေႃၶမ်းမိူင်းၶႄႇၼႆႉ ၶုၼ်ႁေႃၶမ်းမိူင်းၶႄႇၼႆႉ မိူဝ်ႈၵူႈပွၵ်ႈၼႆႉ သိုၵ်းမီး 5000 ၵူၺ်းဝႃႈ၊ သိုၵ်းၶႄႇၼႆႉ မီး 5000 ၵူၺ်း။ ၵမ်းၼႆႉ သိုၵ်းမွင်ႇၵူဝ်း သမ်ႉမႃးတိုၵ်းမၼ်းဝႃႈ၊ သိုၵ်းမွင်ႇၵူဝ်းၼႆႉ မႃးပဵၼ် 150,000 ၼႃႇ။ သိုၵ်းၶႄႇမီး 5000 ၵူၺ်း။ ၵမ်းၼႆႉ ၵူၼ်းမိူင်းဝႃႈ ၸဝ်ႈပၢႆႈလႃႈ ၸဝ်ႈႁေႃၶမ်းပၢႆႈလႃႈ၊ ၵူၼ်းပိူၼ်ႈမႃးၼႆႉ မိူင်းပေႃးလပ်းသိင်ႇဢဝ်ဢႃႈ၊ မႃးႁွပ်ႈမူတ်း မႃးႁွပ်ႈမိူင်းမူတ်းဢႃႈ မီး 150,000 ဢႃႈ။ ၵူၼ်းပိူၼ်ႈမႃးၼႆႉ မႃးပဵၼ် 150,000၊ ၵူၼ်းႁဝ်းမီး 5000 ၵူၺ်း။ ႁဝ်းႁဵတ်းတိုၵ်းၵေႃႈ တေႁဵတ်းတိုၵ်းၶဝ်လႆႈ။ ၵူၼ်းမိူင်း ၵူၼ်းသိုၵ်းတႄႉ ၸႂ်ႉပၢႆႈတႄႉ။ ၵမ်းၼႆႉ ၸဝ်ႈမူၼ်းယႂ်ႇ ၶုၼ်ႁေႃၶမ်းၶႄႇၼႆႉ ၸင်ႇလၢတ်ႈဝႃႈ ၵဝ်ထၢမ်သူၵႂၢမ်းၶေႃႈလူး၊ ဢၼ်ၼႆႉၼႆႉ ပဵၼ်မိူင်းၽႂ်၊ တီႈၵဝ်ယဵပ်ႇယူႇၼႆႉ ပဵၼ်မိူင်းၽႂ်။ ၵူၼ်းမိူင်းတင်းၵူၼ်းသိုၵ်း ၽွမ်ႉၵၼ်တွပ်ႇဝႃႈ ပဵၼ်မိူင်းၶႄႇၶႃႈဢေႃႈ။ တွပ်ႇထႅင်ႈၵမ်းလူး၊ တွပ်ႇသၢမ်ၵမ်း ပဵၼ်မိူင်းၶႄႇၶႃႈဢေႃႈ၊ ပဵၼ်မိူင်းၶႄႇၶႃႈဢေႃႈ ၼႆ။ ၵမ်းၼႆႉ တွပ်ႇသၢမ်ၵမ်းၵေႃႈ မၼ်းၵေႃႈလႆႈယိၼ်းဢႃႈ။ ပေႃးဝႃႈ ၵႂၢမ်းသၢမ်ၶေႃႈၼႆႉ ၶိုၼ်းပူၵ်းတိုၼ်ႇၶိုၼ်းဢႃႈ။ ၶႄႇဢၼ်ၵူဝ်ဝႃႈ ၵူဝ် ၶႄႇဢၼ်ၵူဝ်သမ်ႉ သမ်ႉပေႃးႁႃတၢင်းပၢႆႈၼၼ်ႉၵေႃႈ ၶိုၼ်းမီးႁႅင်းၸႂ်မႃးၶိုၼ်းၼႃႇ။ ဢေႃႈ ဢၼ်ၼႆႉမိူင်းၶႄႇလူင် ႁဝ်းပဵၼ်ၵူၼ်းမိူင်းၶႄႇ ႁဝ်းပဵၼ်ၸဝ်ႈၶွင် မွင်းၵူဝ်းၼႆႉ ၶဝ်မႃးပူၼ်ႉပႅၼ်ဢၼ်ၼႆႉ တိုၵ်းဢႃႈ မီးၵၢင်ႇၵေႃႈဢဝ်ၵၢင်ႇယိုဝ်း မီးၵွင်ႈၵေႃႈဢဝ်ၵွင်ႈယိုဝ်း မီးႁွၵ်ႇၵေႃႈဢဝ်ႁွၵ်ႇတႅင်းၼႃႇ မီးလႅဝ်းၵေႃႈလႅဝ်းၽၼ်းၼႃႇ ၼႆႉ ႁႅင်းၸႂ်လႆႈၶိုၼ်ႈမႃးၼႃႇ။ ပေႃးႁႅင်းၸႂ်ၶိုၼ်ႈမႃးၵေႃႈ ၶႄႇၵေႃႈၽွမ်ႉၵၼ်ႁုၼ်ႉႁႃႉ ႁုၼ်ႉႁႃႉ ႁုၼ်ႉႁႃႉ။ ပေႃးႁုၼ်ႉၼႆၵေႃႈ ၵူၼ်းမွင်းၵူဝ်းၶဝ်သမ်ႉဝႃႈ ဢလူဝ်း လူဝ်း လူဝ်း ဝူၺ်း သဵင်ၶဝ်ပေႃးၵွင်ႈၽႃႉၵွင်ႈလွႆ သိုၵ်းၶဝ်ၼမ်ၼႃႇယဝ်ႉ ၼႃႇ။ ၵမ်းၼႆႉ မွင်းၵူဝ်းၶဝ်သမ်ႉႁတ်းတိုၵ်းၵေႃႈ ၽၼ်းတၼ်းတၼ်းႁေၵေႃႈ မွင်းၵူဝ်းၶဝ်သမ်ႉပၢႆႈမိူဝ်းၵၼ် မိူင်းမွင်းၵူဝ်းၶဝ်ၶိုၼ်းၼႃႇ။ ၼၼ်ႉၼႃႇ ၵွပ်ႈပိူဝ်ႈသူပ်းႁဝ်းမေႃလၢတ်ႈမေႃၸႃၼၼ်ႉၼႃႇၼေႃႈ။ ပေႃးႁဝ်းမေႃလၢတ်ႈၼႆႉ ထၢတ်ႈၸႂ်ၼႆႉ ၶိုၼ်ႈမႃးၸွမ်းႁႅင်းလၢတ်ႈႁႅင်းၸႃၼႆႉၼႃႇ။ ထၢတ်ႈၸႂ်ၼႆႉ ႁႅင်းၶိုၼ်ႈမႃးၸွမ်းႁႅင်းလၢတ်ႈႁႅင်းၸႃၼႆႉ။ ၸင်ႇဝႃႈ ၵူၼ်းတႆးၼႆႉ မီးထၢတ်ႈၸႂ်ၵႅၼ်ႇၶႅင် မီးထၢတ်ႈၸႂ်မၼ်ႈၵိုမ်းၼႃႇ။ ၵူၼ်းတႆးၼႆႉ ယွၼ်ႉဝႃႈ ၽြႃးပဵၼ်ၸဝ်ႈသွၼ်ဝႃႈ ၵူၼ်းႁဵတ်းဢၼ်သိုဝ်ႈ ၵူၼ်းႁဵတ်းဢၼ်တြႃးၼႆႉ တိုၼ်းပေႉပိူၼ်ႈဢမ်ႇႁၢင်ႉၼႃႇ၊ တိုၼ်းပေႉပိူၼ်ႈဢမ်ႇႁၢင်ႉ။ ၵွပ်ႈပိူဝ်ႈၵႂၢမ်းၶေႃႈၼႆႉလႄႈ တႆးႁဝ်းၼႆႉ ၼမ်ႉၸႂ်ၵႅၼ်ႇၶႅင်။ မၢၼ်ႈၼႆႉ ႁဵတ်းဢၼ်တြႃးၼႃႇ၊ မၢၼ်ႈၼႆႉ လိၵ်ႈႁူမ်ႈမၢႆပၢင်လူင်ႁဝ်း ႁဵတ်းဝႆႉၼၼ်ႉ ၶဝ်ဢမ်ႇႁဵတ်းၸွမ်းၼႃႇ၊ ၶဝ်ၽိတ်းသဵတ်ႈၸႃႇၼႃႇ၊ မၢၼ်ႈၼႆႉ ၽိတ်းသဵတ်ႈၸႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢၼ်ႈၼႆႉ တိုၼ်းၵၢၼ်ႉၼႃႇ၊ တႆးၼႆႉ တိုၼ်းပေႉ။ ဢၼ်ၼႆႉ မီးဝႆႉၼႂ်းႁူဝ်ၸႂ်ၵူၼ်းႁဝ်းၵူႈၵေႃႉ၊ မီးဝႆႉၼႂ်းၸႂ်တႆးႁဝ်းၵူႈၵေႃႉၼႃႇ။ လီဢၢမ်းၵႄႈ။ ပီႈၸၢႆးသၢႆမၢဝ်း ႁွင်ႉၵႂၢမ်းဝႃႈ တႆးတႄႉဢမ်ႇလႅၼ်ႈ ဢၼ်ၼၼ်ႉၼႃႇ၊ တႆးတႄႉဢမ်ႇလႅၼ်ႈ။ ပွင်ႇဝႃႈ တႆးႁဝ်းၼႆႉဢမ်ႇလႅၼ်ႈ၊ ပိူၼ်ႈလႅၼ်တႆးၼႃႇ။ မၢၼ်ႈၼႆႉ ၶဝ်လႅၼ် ၶဝ်ၽိတ်းသဵတ်ႈၸႃႇ။ ပေႃးၽိတ်းသဵတ်ႈၸႃႇၼႆႉ တိုၼ်းလူႉ မၼ်းတေလူႉႁင်းၵူၺ်းမၼ်း မၢၼ်ႈၼႆႉ တေလူႉႁင်းၵူၺ်း လႅဝ်ႁင်းၵူၺ်းၶဝ် ပင်းႁင်းၵူၺ်းၶဝ်။ ၶဝ်သဵတ်ႈၸႃႇလူႉၼႃႇ။ ၵူၼ်းသဵတ်ႈၸႃႇလူႉၼႆႉ မၼ်းတေပင်း မၼ်းၸင်ႇၽၢႆပင်းၼၼ်ႉၼႃႇ ၼႃႇ။ မၢၼ်ႈၼႆႉ ၶဝ်တေပင်းၵူၺ်းၶဝ်ဢႃႈ၊ ပင်းၵႂႃႇလႅဝ်ၵႂႃႇႁင်းၵူၺ်း။ ပေႃးဝႃႈ ၶုၼ်ၼႆႉ တွင်ႈမီးသဵတ်ႈၸႃႇၼႃႇ၊ ပေႃးဢမ်ႇမီးသဵတ်ႈၸႃႇၼႆတႄႉ မၼ်းတိုၼ်းတေပင်းၼႄႈၼွၼ်းဢႃႈ၊ ၵၢင်ၶႂ်ႈၼမ်ဢႃႈၼႃႇ။ ၶဝ်တေပင်းၵူၺ်းၶဝ်ၵူၺ်းၼႃႇ၊ ၶဝ်တေလႅဝ်ၵူၺ်းၶဝ်ၵူၺ်း။ သူပႂ်ႉတူၺ်းလႄႈ တိုၼ်းပဵၼ်ဢမ်ႇႁၢင်ႉ။ မိူဝ်ႈပၢၼ်ဢင်းၵိတ်ႉဢုပ်ႉမိူင်းၵေႃႈ ၵူၼ်းမိူင်းတႆးၵေႃႈဝႃႈၼၼ်ၼႃႇ၊ ၵူၼ်းမိူင်းတႆးဝႃႈ ဢင်းၵိတ်ႉၼႆႉ ႁဵတ်းတၢင်း ၵႂႃႇတိင်ႇ ၵႂႃႇတိင်ႇ ဢမ်ႇမီးၽႂ်တိုၵ်းပေႉၶဝ်ယဝ်ႉ။ ၵူၼ်းမၢင်ၵေႃႉဝႃႈၸိူင်ႉၼၼ်။ ၵူၼ်းလူင်ဝႃႈ ၵူၼ်းလူင်တႆးဝႃႈ ပေႉဢိူဝ်ႈ မိူင်းတႆးဢွင်ႇ မၼ်းၸိုဝ်ႈမိူင်းဢင်းၵိတ်ႉဢိူဝ်ႈ၊ ပိူၼ်ႈႁွင်ႉမိူင်းတႆးဢိူဝ်ႈ၊ ၽီၵေႃႈႁွင်ႉမိူင်းတႆး၊ ၵူၼ်းၵေႃႈႁွင်ႉမိူင်းတႆး၊ တႆးႁဝ်းတိုၼ်းပေႉဢႃႈ။ ပေႃးထိုင်ၶိင်ႇမႃး ဢင်းၵိတ်ႉၵေႃႈ ၶဝ်မိူဝ်းၵူၺ်းၶဝ်ဢိူဝ်ႈ။ ပႂ်ႉတူၺ်းလႄႈၼႆႉ သမ်ႉပဵၼ်ၼၼ်တႄႉလူး။ ပေႃးထိုင်ၶိင်ႇၼႆႉ ဢင်းၵိတ်ႉၼႆႉ မိူဝ်းၵူၺ်းၶဝ်မူတ်းဢႃႈ၊ ၽႂ်ဢမ်ႇလႆႈတိုၵ်းၶဝ်ၼၼ်ႉ မိူဝ်းၵူၺ်းၶဝ်မူတ်းဢႃႈၼၼ်ႉ။ တၢင်းၵႃးႁဝ်းႁၼ်ၼႂ်းမိူင်းတႆးတႄႉ ပဵၼ်ဢင်းၵိတ်ႉႁဵတ်းဝႆႉၼၼ်ႉၼႃႇ၊ ဢင်းၵိတ်ႉၶဝ်ႁဵတ်းဝႆႉၼၼ်ႉ။ တႄႇဝႃႈ ပေႃးထိုင်ၶိင်ႇမိူဝ်း ၶဝ်ၵေႃႈမိူဝ်းၵူၺ်းဢႃႈၼႃႇ။ ၼၼ်ႉၼႃႇ သဵတ်ႈၸႃႇ သဵတ်ႈၸႃႇၼႃႇ။ ၵူၼ်းႁဝ်းၼႆႉ လူဝ်ႇႁဵတ်းတၢင်းလီ လၢတ်ႈလီ ႁဵတ်းလီ ဝူၼ်ႉလီၼႃႇ၊ ဝူၼ်ႉလွင်ႈလီ ႁဵတ်းလွင်ႈလီ လၢတ်ႈလွင်ႈလီၼႃႇ။ မိူၼ်လုင်းသြႃႇမႃးသွၼ်သူၸဝ်ႈ ႁႂ်ႈသူၸဝ်ႈၸႂ်ႉမၢႆၽူင်းလီလီၼႆႉၼႃႇ။ ပိူၼ်ႈမီးၵျၢမ်းပိူၼ်ႈ ပိူၼ်ႈမီးၵျၢမ်းပိူၼ်ႈမီးမႃး ၼႂ်းၵမ်ႇၽႃႇၼႆႉ ပိူၼ်ႈမီးၵူႈမိူင်းဢႃႈ မၢႆၽူင်းၼႆႉ။ မိူင်းသိင်ႇၵပူဝ်ႇၼႃႇ မိူင်းဢိၼ်းတီးယႃး မိူင်းၶႄႇ မိူင်းဢင်းၵိတ်ႉၼႃႇ မီးၵူႈမိူင်းၵူႈမိူင်းဢႃႈ။ ဢၼ်သြႃႇႁဝ်းၼႆႉ ၶဝ်ၵႂႃႇတူၺ်းမႃးၼႆႉ ပိူၼ်ႈတူၺ်းၵူႈမိူင်းဢႃႈ။ တူဝ်ၼပ်ႉတီႈဢမ်ႇလီၼၼ်ႉ ယႃႇပေၸႂ်ႉလႃးလႃး။ မိူင်းပိူၼ်ႈၵေႃႈ ပိူၼ်ႈၸႂ်ႉၼႃႇ။ ဢၼ်တီႈဢမ်ႇလီ ဢၼ်တီႈလုင်းသြႃႇၶဝ်လၢတ်ႈတူဝ်ၼၼ်ႉၼႃႇ တူဝ်တီႈဢမ်ႇလီၼႆႉ 1221 တၢင်းႁၵ်ႉဢမ်ႇလီၼႃႇ။ 1221 ၼႆႉ ၽူဝ်ၵေႃႈဢမ်ႇႁၵ်ႉမေး မေးၵေႃႈဢမ်ႇႁၵ်ႉၽူဝ် တပႄးၵေႃႈဢမ်ႇႁၵ်ႉသြႃႇ သြႃႇၵေႃႈဢမ်ႇႁၵ်ႉတပႄး လုၵ်ႈလၢင်းၵေႃႈဢမ်ႇႁၵ်ႉပေႃႈမႄႈ ပေႃႈမႄႈၵေႃႈဢမ်ႇႁၵ်ႉလုၵ်ႈလၢင်း ပီႈၼွင်ႉၵေႃႈဢမ်ႇႁၵ်ႉ ၸိူဝ်ႉၶိူဝ်းၵေႃႈဢမ်ႇႁၵ်ႉ ပေႃႈလဵင်ႉမႄႈလဵင်ႉၵေႃႈဢမ်ႇႁၵ်ႉ ၽႂ်ယူႇၸမ်ၵေႃႈ ပိူၼ်ႈႁၵ်ႉၼႃႇ။ 1221 ၼႆႉ ႁႅင်းလႄႈ ပိူၼ်ႈႁၵ်ႉၼႆ။ ၵွပ်ႈပိူဝ်ႈဝႃႈ ပဵၼ်ၵူၼ်းယွင်ႇ ၵူၼ်းမီး 1221 ၼႆႉ မိူဝ်ႈၼႆႉဝူၼ်ႉမဵဝ်းၼိုင်ႈ မိူဝ်ႈၽုၵ်ႈဝူၼ်ႉမဵဝ်းၼိုင်ႈ။ ပေႃးပိူၼ်ႈမႃးၸူမ်းၵႂႃႇ မိူဝ်ႈၽုၵ်ႈၵႂႃႇၸွမ်းႁဝ်းၼေႃႈ ၵႂႃႇ ပေႃးမိူဝ်ႈၽုၵ်ႈပိူၼ်ႈမႃးႁွတ်ႈ ဢမ်ႇၵႂႃႇမိူဝ်ႈၼႆႉ ၼႆႉ မၼ်းလႅၵ်ႈၸႂ်ၵူႈယၢမ်း ၼိုင်ႈဝၼ်းၼၼ်ႉ ပဵၼ်သွင်ပွၵ်ႈၼႃႇ။ မိူဝ်ႈၼႆႉ ၼိုင်ႈဝၼ်းပဵၼ်သွင်ၵေႃႉ ၵမ်းဝႃႈႁဵတ်း ၵမ်းဝႃႈဢမ်ႇႁဵတ်း ၵမ်းဝႃႈႁဵတ်း ၵမ်းဝႃႈဢမ်ႇႁဵတ်းၼႆႉ။ ပေႃးမီး 1221 ၼႆႉ မၼ်းလီၼႃႇ။ 1221 ၼႆႉ ၸႂ်ၶေႃးမၼ်းလီၼႃႇ ၸႂ်မၼ်းပဵၼ်ၵူၼ်းယွင်ႇ။ မိူဝ်ႈၼႆႉလၢတ်ႈမဵဝ်းၼိုင်ႈ မိူဝ်ႈၽုၵ်ႈလၢတ်ႈမဵဝ်းၼိုင်ႈၼႃႇ ၸွမ်းၸႂ်မၼ်းလႆႈ။ ၵူၼ်းယူႇၸမ်ၵေႃႈ ဢမ်ႇၶႂ်ႈယူႇၸမ် ၵွပ်ႈပိူဝ်ႈဝႃႈ မိူဝ်ႈၼႆႉဝႃႈ မိူဝ်ႈၽုၵ်ႈတေပၼ် ပေႃးမိူဝ်ႈၽုၵ်ႈမႃး မၼ်းဢမ်ႇပၼ် မိူဝ်ႈၽုၵ်ႈတေႁဵတ်းၼႆ ပေႃးလၢတ်ႈဝႆႉ မိူဝ်ႈၽုၵ်ႈမၼ်းၵေႃႈဢမ်ႇႁဵတ်း။ မၼ်းပဵၼ်ၵူၼ်းၵေႃႉလဵဝ်ဝႆႉ ပဵၼ်သွင်ၸႂ်သွင်ၶေႃးဝႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ပိူၼ်ႈၵျိူၵ်ႈမၼ်းၼႃႇ။ 1221 ၼႆႉ ပိူၼ်ႈၸႂ်ႉၶႃႈ ယႃႇပေၸႂ်ႉၼႃႇ။ ဢဝ်ပႅတ်ႈႁႂ်ႈၼႃႇ။ ပေႃးမီး 1221 ၼႆႉ တၢင်းႁၵ်ႉမၼ်းလီၼႃႇ။ 1331 ၼႆႉ ၸႂ်ၵျၢမ်း တေႃးသယႂ်ႇ ၸႂ်ပိတ်း ၸႂ်လမ်ငၢႆႈၼႃႇ။ 1331 ၼႆႉၼႃႇ ၸၢင်ႈမီးၽေးၸွမ်းတႃၸွမ်းတၢင်း ပေႃးၵေႃႈႁေႃႈၵႃးၼႆၵေႃႈ ႁေႃႈၸရိူဝ်ႈၸရႃႉ ဢဝ်တေႃးသဝႃႈႁႂ်ႈႁေႃႈလူင်းၵႂႃႇ ၵႆႉၵႂႃႇၽႃႇပိူၼ်ႈ ၵႆႉၵႂႃႇတမ်ပိူၼ်ႈႁႂ်ႈၼႆ ပိူၼ်ႈတမ်မၼ်း မၼ်းတမ်ပိူၼ်ႈၼႃႇၼေႃႈ။ ပေႃးၵူၼ်းတေႃးသယႂ်ႇ ၸႂ်ၵျၢမ်းၼႃႇ ၸႂ်ပိတ်း ၸႂ်လမ်ငၢႆႈၼႃႇ 1331 ၼႆႉၵေႃႈ ဢမ်ႇလီ။ ၵမ်းၼႆႉႁမ်ႉ 1881 ဢၼ်ၼႆႉၵေႃႈ ၺႃးပႅတ်ႉၺႃးလႅၼ်ၼႃႇ။ ႁဵတ်းၵၢၼ်ၵႃႈလႂ်ၵေႃႈ ၺႃးပႅတ်ႉၺႃးလႅၼ် ၵႂႃႇႁဵတ်းၵၢၼ်ႁင်းၵေႃႈ ၺႃးလႅၼ်ၺႃးပႅတ်ႉၼႃႇ 1881 ၼႆႉ။ 1881 ၵေႃႈဢမ်ႇလီၼႃႇ ၺႃးပႅတ်ႉၺႃးလႅၼ်။ ၵမ်းၼႆႉႁမ်ႉ 6776 ဢၼ်ၼႆႉၵေႃႈဢမ်ႇလီၼႃႇ။ 6776 ၼႆႉ ပိူၼ်ႈဝႃႈမူၺ်ႉလူင် မီးသင်ၵေႃႈသဵင်ႈမူတ်းဢႃႉၼႃႇ မီးသင်ၵေႃႈသဵင်ႈမူတ်းဢႃႉ။ ပေႃးထဝ်ႈမႃးၼႆႉ မေးၵေႃႈဢမ်ႇမီး ၽူဝ်ၵေႃႈဢမ်ႇမီး လုၵ်ႈလၢင်းၵေႃႈဢမ်ႇယူႇၸွမ်းၼႃႇ ငိုၼ်းၶမ်းၵေႃႈသဵင်ႈမူတ်းဢႃႉၼႃႇ။ 6776 ၼႆႉ ပိူၼ်ႈဝႃႈမူၺ်ႉလူင်ဢႃႉ ယႃႇပေၸႂ်ႉၼႃႇ။ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေးၼႃႇ။ 6776 ၼႆႉ မၼ်းလီၼႃႇ။ 1221 ၼႃႇ 1331 1881 6776 ၼႃႇ။ ၵမ်းၼႆႉႁမ်ႉ 2772 ဢၼ်ၼႆႉမၼ်းမီးငိုၼ်းၼႃႇ 2772 ဢၼ်ၼႆႉမၼ်းမီးငိုၼ်းၼႃႇ ယႃႇပေၸႂ်ႉၵၼ်ၼေႃႈ ယႃႇပေၸႂ်ႉၼႃႇ။ ၵမ်းၼႆႉ ဢၼ်တီႈလီၵူဝ်ၼႆႉ မီးၵႃႈၼႆႉဢႃႉၼႃႇ၊ ဢၼ်တီႈဢမ်ႇပေႃးလီၼႆႉတႄႉ မီးၼမ်ဢႃႉၼႃႇ၊ ဢၼ်တီႈဢမ်ႇပေႃးလီၼႆႉတႄႉ မီးၼမ်ဢႃႉ။ ၵူၺ်းၵႃႈ လႅၵ်ႈလၢႆႈၸွမ်းၼႃႈၵၢၼ်ၸဝ်ႈၵဝ်ႇႁဵတ်းၸႂ်ႉၼႃႇ။ ၼႃႈၵၢၼ်ႁဝ်းၼႆႉ ႁဵတ်းၵၢၼ်သင်ၼႆၵေႃႈ ပေႃးမႅၼ်ႈၸွမ်းၼႃႈၵၢၼ်ၸဝ်ႈၵဝ်ႇၵေႃႈ လႅၵ်ႈၸႂ်ႉၵႂႃႇ။ ယဝ်ႉၵေႃႈ ပေႃးၸႂ်ႉၵေႃႈ ၸႂ်ႉဢၼ်မီးငိုၼ်းမၼ်းၼႃႇ၊ ၸႂ်ႉတူဝ်မီးငိုၼ်းမၼ်းၼႃႇ။ ပေႃးမၢႆၽူင်းတူဝ်မီးငိုၼ်းၼႆႉ လုင်းၸၢႆးၵေႃႈလၢတ်ႈၼႄ ၵူႈဝၼ်းၵူႈဝၼ်းဢႃႉ 3663 4664 5665 66 6996 8789 8789 6965 ၼႃႇ 8289 ၼႃႇ 8289။ ၼႆႉ ပတ်းၼႆႉၼႆႉ ၵူၼ်းဢၼ်ထူဝ်းမႃးလၢတ်ႈၼမ်ၸႃႉၼႆႉ မၼ်းဢွၵ်ႇႁူၺ်ၼႆႉ 915 မႅၼ်ႈလီလီၼႆႉ 915 ၼႃႇ မၼ်းဢွၵ်ႇႁူၺ်တီႈၼႆႈၼႆႉ ၵူၼ်းထူဝ်းမႃးလၢတ်ႈၼမ်ၸႃႉၼႃႇ။ ၶဝ်ဝႃႈ လုင်းသြႃႇ လုင်းသြႃႇ ပပ်ႉလုင်းသြႃႇၼၼ်ႉ ဢွၵ်ႇႁူၺ် ဢွၵ်ႇသွင်ပွၵ်ႈၵေႃႈဝႃႈ ပီၼႆႉၼႆဝႃႇၼႃႇ။ ပီၼႆႉ ဢွၵ်ႇသွင်ပွၵ်ႈၵေႃႈဝႃႈၼႆ 915 ၼႆႉ ဢွၵ်ႇသွင်ပွၵ်ႈၵေႃႈဝႃႈၼႃႇ။ ၵိုတ်းတူဝ်ၼႆႉ ပႆႇဢွၵ်ႇ 789 ၼႆႉ ပႆႇဢွၵ်ႇဢေႃႈၼႃႇ ၼႃႇ 789 ဢၼ်ၼႆႉ ပႆႇဢွၵ်ႇ 7789 ဢၼ်ၼႆႉ လႆႈပႆႇဢွၵ်ႇဢေႃႈ။ ဢၼ်ၼႆႉ ဢွၵ်ႇသွင်ပွၵ်ႈဢေႃႈၼႆႉ 915 ၼႆႉ ဢွၵ်ႇသွင်ပွၵ်ႈဢေႃႈၼႆႉၼႃႇ။ ဢၼ်ၼႆႉ ပေႃးမီးၼႆႉ လီၸႃႉၼႆႉၼႃႇ။ ၼႂ်းမၢႆၽူင်းၽႂ် မၢႆၽူင်းမၼ်း ပေႃးမီး 789 915 195 ဢၼ်ၼႆႉ လီၸႃႉၼႃႇ။ ၼႆႉ မၼ်းဢွၵ်ႇႁူၺ်ၼႆႉ မႅၼ်ႈဢဝ်လီလီၼႆႉ 915 တူၺ်းလူး။ ၵမ်းၼႆႉႁဝ်း ဢုပ်ႇၵၼ်ၵေႃႈႁိုင်ဢႃႉၼေႃႈ။ မီးယူႇသွင်သၢမ်ၵေႃႉ မိူဝ်ႈၵီႈ လုင်းသြႃႇၵေႃႈႁၼ်ဢေႃႈ တႄႉလုင်းသြႃႇဢမ်ႇလႆႈဢၢၼ်ႇပၼ် မၢႆၽူင်းဢၼ်ၸိူဝ်းထၢမ်ၼၼ်ႉၼႃႇ ၵေႃႈလုင်းသြႃႇတေတႅမ်ႈတွပ်ႇပဵၼ်လိၵ်ႈတႆးၼႃႇ တေတွပ်ႇပၼ်ၵူႈၵေႃႉယူႇ။ ၸိူဝ်းသူၸဝ်ႈထၢမ်မႃး မၢႆၽူင်းၶႃႈၸွင်ႇလီ မၢႆၽူင်းၶႃႈၸွင်ႇမီးငိုၼ်း မၢႆၽူင်းၶႃႈၸွင်ႇလွတ်ႈၽေးၼႆ ထၢမ်မႃးၼၼ်ႉ လုင်းသြႃႇၵေႃႈတွပ်ႇပၼ်ၵူႈၵေႃႉယူႇၼႃႇ။ ယဝ်ႉၵေႃႈ ပေႃးၵႂႃႇသိုဝ်ႉမၢႆၽူင်းၼႆႉၼႃႇ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ပေႃးၵႂႃႇသိုဝ်ႉမၢႆၽူင်းၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ၼႃႇ ပေႃးၵႂႃႇသိုဝ်ႉမၢႆၽူင်းၼႃႇ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ၵူႈၵေႃႉၵူႈၵူၼ်း တူၺ်းလီလီၼႃႇ။ ပေႃးယူႇမိူင်းထႆးၼႆႉတႄႉ သိုဝ်ႉတီႈလုင်းသြႃႇလႃႈ လုင်းသြႃႇတေလိူၵ်ႈပၼ်ဢၼ်လီလီၼႃႇ ပေႃးယူႇမိူင်းထႆး။ တႄႇပေႃးသူယူႇတၢင်ႇဝၢၼ်ႈတၢင်ႇမိူင်းၵေႃႈ သူၵႂႃႇႁႃၵူၺ်းၼၼ်ႉၼႃႇၼေႃႈ၊ ၵႂႃႇႁႃၸွမ်းသႅင်ႇယႂ်ႇယႂ်ႇ ၵႂႃႇႁႃၸွမ်းလၢၼ်ႉယႂ်ႇယႂ်ႇမၼ်းၼႃႇ။ ၼႃႇ ပေႃးယူႇမိူင်းတႆးၵေႃႈ ၵႂႃႇသိုဝ်ႉတွင်ႇၵျီးၼႃႇ လူင်းသိုဝ်ႉတွင်ႇၵျီးၼႃႇ တေလႆႈဢၼ်ၶႅမ်ႉ။ ပေႃးသူယူႇမိူင်းလႂ်ၵေႃႈ ၵႂႃႇသိုဝ်ႉၸွမ်းလၢၼ်ႉယႂ်ႇယႂ်ႇၼႃႇ မၼ်းမီးဢၼ်ၶႅမ်ႉ။ ပေႃးလႆႈၸႂ်ႉမၢႆၽူင်းလီၼႃႇ ၸၢတ်ႈပၢၼ်ၵေႃႈလီ ၵႂႃႇတၢင်းလႂ်ၵေႃႈလွတ်ႈၽေးၼႃႇ ၵႂႃႇတၢင်းလႂ်ၵေႃႈလွတ်ႈၽေး ယူႇလီၵိၼ်ဝၢၼ် ႁႃငိုၼ်းငၢႆႈ ၵၼ်ႇတေႃးၶႃႈ ႁႃငိုၼ်းၵေႃႈလႆႈငၢႆႈ မီးၵူၼ်းၸွႆႈထႅမ်ၼႃႇ မီးၵူၼ်းႁၵ်ႉၼႃႇ။ မၢႆၽူင်းမဵတ်ႉတႃႇၵေႃႈ 624426 ဢၼ်ၼႆႉမဵတ်ႉတႃႇလီၼႃႇ 624426။ ဢၼ်မိူင်းထႆးၼႆႉ ၶဝ်ၵျိူၵ်ႈႁႂ်ႈပိူၼ်ႈလႆႈ 5665 ၼႆႉၼႃႇ 5665 ဢၼ်ၼႆႉၶဝ်ၵျိူၵ်ႈလိူဝ်ပိူၼ်ႈၼႃႇ။ လႄႈၵေႃႈ 2882 ဢၼ်ၼႆႉၵေႃႈၶဝ်ၵျိူၵ်ႈၼႃႇ။ ဢၼ်တီႈၵႃႈလိူဝ်ပိူၼ်ႈလႆႈတူဝ်မိူဝ်ႈလဵဝ်ၼႆႉ 789 289 ၼႃႇ 168 456 ၸိူဝ်းၼႆႉၵႃႈလိူဝ်ပိူၼ်ႈၼႃႇ။ ပေႃးဝႃႈ မၢႆၽူင်းၸိူဝ်းၼႆႉၼႆႉ ၶဝ်ႁႃသိုဝ်ႉၵၼ်ၼႃႇ ၵူၼ်းႁႃသိုဝ်ႉၼမ်။ ပေႃႈမႄႈပီႈၼွင်ႉႁဝ်းၶဝ် ႁဝ်းပဵၼ်တႆးၼႆႉၵေႃႈ ႁဝ်းလူဝ်ႇမီးတၢင်းႁူႉၼႃႇ။ မၢၼ်ႈၼႆႉ ၶဝ်ၼိၵ်ႈၸၢၵ်ႈႁဝ်း ၶဝ်ပေႉၵိၼ်ႁဝ်း ၶဝ်ပိၵ်ႉႁူပိၵ်ႉတႃႁဝ်းၼႃႇ။ တႆးၼႆႉ ပဵၼ်ၵူၼ်းငိူဝ်ႈ ပဵၼ်ၵူၼ်းလႅတ်းၼႆႉ ပေႃးယူႇၼႂ်းမိူင်းႁဝ်းၼႆႉ ၵွပ်ႈပိူဝ်ႈဢမ်ႇလႆႈႁၼ်ထီႇဝီႇ ၵွပ်ႈပိူဝ်ႈဢမ်ႇလႆႈသွၼ်လိၵ်ႈသွၼ်လၢႆးသုင်ၼႃႇ လိၵ်ႈလၢႆးၵေႃႈဢမ်ႇလႆႈသွၼ်ၼမ် ထီႇဝီႇၵေႃႈဢမ်ႇလႆႈတူၺ်း ၾႆးၾႃႉၵေႃႈ မီး 6 မူင်းတေႃႇထိုင် 10 မူင်းၵူၺ်း ပေႃးပိၵ်ႉယဝ်ႉၼႃႇ။ မိူဝ်ႈပၢၼ်ႁဝ်းၵေႃႈလဵၵ်ႉၼႆႉၼႃႇ ၵွပ်ႈပိူဝ်ႈမၢၼ်ႈၶဝ်ၼႆႉ ၶဝ်မေႃပူၵ်းပွင်ဝၢၼ်ႈမိူင်းၼႃႇ။ ၵမ်းၼႆႉ ပေႃးမႃးယူႇမိူင်းထႆးၼႆႉတႄႉ မိူင်းၶိုၼ်ႈယႂ်ႇမႂ်ႇသုင်ၼႃႇ ပဵၼ်မိူင်းလွတ်ႈလႅဝ်းၵွၼ်းၶေႃ ႁဝ်းၵေႃႈလူဝ်ႇႁႃတၢင်းႁူႉသေတူဝ် ယႃႇပေယူႇလၢႆၼႃႇ။ တူၺ်းဢၼ်မီးၽွၼ်းလီမၼ်းၼေႃႈ တူၺ်းဢၼ်လႆႈပိၺ်ႇၺႃႇမၼ်းၼေႃႈၼႃႇ။ ပိၺ်ႇၺႃႇ တႃႇတေႁႃလဵင်ႉတွင်ႉႁဝ်း ႁႂ်ႈႁဝ်းပဵၼ်သထေးၼၼ်ႉၼႃႇၼႃႇ။ ၽြႃးၵေႃႈ လုင်းသြႃႇလၢတ်ႈဢၼ်ၼၼ်ႉ ဢၼ်လီၵူဝ်းၵႆႇႁႂ်ႈပိူၼ်ႈၼႆႉ တီႈႁဝ်းၵူၼ်းႁႃငိုၼ်းၵူႈၵေႃႉၼႆႉ လူဝ်ႇလႆႈၵူဝ်းၵႆႇၼႆႉ ၸဝ်ႈသီႇဝလီႇၼႃႇ ၸဝ်ႈသီႇဝလီႇ ဢၼ်ၼႆႉလၢပ်ႈလီတႄႉတႄႉၼႃႇ။ ၸဝ်ႈသီႇဝလီႇ ၸဝ်ႈဢုပၵုတ်ႈၼႃႇ ၸဝ်ႈသင်ႇၵၸေးၼႃႇ သၢမ်ၸဝ်ႈၼႆႉ သၢမ်ၸဝ်ႈၼႆႉ လူဝ်ႇလႆႈၵူဝ်းၵႆႇ ၵူႈၵေႃႉၵူႈၵူၼ်းၼႃႇ တေလႆႈပဵၼ်သထေးၼႃႇ သၢမ်ၸဝ်ႈၼႆႉၼႃႇ။ ၸဝ်ႈသီႇဝလီႇ လၢပ်ႈလီ၊ ၸဝ်ႈဢုပၵုတ်ႈ လွတ်ႈၽေး၊ ၸဝ်ႈသင်ႇၵၸေး သထေးတေႃႇၸူဝ်ႈၼႆႉ ပိူၼ်ႈဝႃႈၸိူင်ႉၼၼ်ၼႃႇ သၢမ်သၢင်ႇၼႃႇ။ ၵမ်းၼႆႉ ႁဝ်းမႃးထႅင်ႈ ၼႂ်းၵႃႈၶုၼ်ၽီၶုၼ်သၢင်ႁဝ်း ဢၼ်တီႈပဵၼ်သထေးသမ်ႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ဢၼ်ၼႆႉၼႃႇ ၸိုဝ်ႈသဵင်လင်လႄႈပိူၼ်ႈၼႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ။ လုင်းသြႃႇဢဝ်မႃးဝႆႉၼမ်ၸႃႉ ဢဝ်မႃးတီႈၵျွင်း ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ တၢင်းၵႂၢမ်းပႃႇလိၼႆႉ မၼ်းမီးၼႂ်းပိတၵၢတ်ႈသၢမ်ၵွင်ပုၼ်ႉ ပိူၼ်ႈႁွင်ႉ ဝေႇသသုဝုၼ်ႇၼၼႃႇ ဝေႇသသုဝုၼ်ႇၼၼႃႇ ၸိုဝ်ႈၸဝ်ႈတၢင်းပႃႇလိၼႃႇ ဝေႇသသုဝုၼ်ႇၼ။ ၵူၺ်းၵႃႈ ၸဝ်ႈဝေႇသသုဝုၼ်ႇၼၼႆႉ ၵူၼ်းမိူင်းၼေႇပၢၼ်း ၶဝ်ၵေႃႈႁဵတ်းႁၢင်ႈမိူၼ်ၵူၼ်းၼေႇပၢၼ်းၵူၺ်း တႅမ်ႈႁၢင်ႈၵူၼ်းၸၢႆး ပီႈပီႈၼုမ်ႇၼုမ်ႇၶၢဝ်ၶၢဝ် ၸႂ်လီ ပဵၼ်သထေးၼႆႉ ဢဝ်ႁဵတ်းၵူဝ်းၵႆႇဝႆႉ။ မိူင်းၵျႃႇပၢၼ်ႇၵေႃႈ ပိူၼ်ႈတႅမ်ႈပဵၼ်ႁၢင်ႈၵျႃႇပၢၼ်ႇၼႆႉ ပဵၼ်ၵူၼ်းပီႈပီႈၶၢဝ်ၶၢဝ် တူဝ်သုင် ဝႂ်ႁူယၢဝ်း မီးငိုၼ်းမီးၶမ်းၼမ်ၼမ် ႁႂ်ႈၵေႃႈ ပိူၼ်ႈႁဵတ်းႁၢင်ႈဝႆႉၸိူင်ႉၼၼ် ႁႂ်ႈၵူဝ်းၵႆႇ။ ပိူၼ်ႈၵေႃႈႁွင်ႉၵႂၢမ်းပိူၼ်ႈၼႆႉ ၸိုဝ်ႈဝေႇသသုဝုၼ်ႇၼၼႆႉ ပိူၼ်ႈႁွင်ႉ မိူင်းၵျႃႇပၢၼ်ႇၵေႃႈႁွင်ႉ ၸဝ်ႈၶုၼ်ၽီၶုၼ်သၢင် ပၼ်လွင်ႈမၢၵ်ႈမီးၼႆၵူၺ်း။ မိူင်းၶႄႇၵေႃႈဝႃႈၼၼ်ၼႃႇ မိူင်းၶႄႇၵေႃႈပဵၼ်ၵႂၢမ်းၶႄႇ တၢင်ႇၸိုဝ်ႈၶႄႇ လႄႈၵေႃႈတႅမ်ႈႁၢင်ႈၸဝ်ႈပဵၼ်ၵူၼ်းပီႈပီႈ ပုမ်ထူဝ်ႇထူဝ်ႇ ပီႈပီႈၶၢဝ်ၶၢဝ် လႄႈၵေႃႈ ဝႂ်ႁူယၢဝ်းၼႃႇ ဝႂ်ႁူယၢဝ်း ဝႂ်ႁူဢၼ်ၼႆႉ ယွၼ်ႇလူင်းမႃးယၢဝ်းယၢဝ်းႁေ ဢၼ်ၼၼ်ႉမိူင်းၶႄႇၶဝ် ႁၢမ်ႈၵွၼ်းဝႆႉၸွၵ်းငိုၼ်းၼႃႇ။ မီးၼၵႃးႁေ ႁႂ်ႈမီးၸွၼ်ႈၽိူင်းႁေၼႃႇ မိူင်းၶႄႇၶဝ်ႁဵတ်းဝႆႉ။ လႄႈၵေႃႈ ၶဝ်ၵေႃႈလၢတ်ႈဝႃႈပဵၼ်ၸဝ်ႈၶုၼ်ၽီၶုၼ်သၢင် ဢၼ်တီႈပၼ်ၸူၵ်ႈလၢပ်ႈမၢၵ်ႈမီး ၵူၼ်းႁဝ်းလႆႈပဵၼ်သထေးၼႆႉ။ မိူင်းၶႄႇၵေႃႈပိူၼ်ႈႁဵတ်း၊ မိူင်းထႆးၵေႃႈပိူၼ်ႈႁဵတ်း၊ မိူင်းၼေႇပၢၼ်းၵေႃႈႁဵတ်း၊ မိူင်းဢိၼ်းတီးယႃးၵေႃႈပိူၼ်ႈႁဵတ်းၼႃႇ၊ မိူင်းၶႄႇ သိင်ႇၵပူဝ်ႇၵေႃႈပိူၼ်ႈႁဵတ်းၼႃႇ၊ မိူင်းတီႈၵၢၼ်မၢၵ်ႈမီးလီလႄႈပိူၼ်ႈၼႃႇ သိင်ႇၵပူဝ်ႇၼႆႉ။ ဢၼ်ၼႆႉၵေႃႈပိူၼ်ႈႁဵတ်းဝႆႉၼႃႇ ၸဝ်ႈပႃးၼႆႉ။ တႄႇဝႃႈၸိုဝ်ႈၼႆႉ ပိူၼ်ႈဢဝ်ၵႂၢမ်းတီႈပွင်ႇဝႃႈ ၸဝ်ႈၽူႈပၼ်ၽၢႆႇမၢၵ်ႈမီးၼႆၵူၺ်း၊ ပိူၼ်ႈဝႃႈၵႂၢမ်းၽႂ်ၵႂၢမ်းမၼ်းၵူၺ်း။ ပေႃးတႆးႁဝ်းႁဵတ်းၼႆၵေႃႈ လႆႈႁဵတ်းပဵၼ်ႁၢင်ႈတႆးႁဝ်း၊ ႁဝ်းၵေႃႈၶိုၼ်းတၢင်ႇၸိုဝ်ႈဝႃႈ ၸဝ်ႈၶုၼ်ၽီပႂ်ႉငိုၼ်းပႂ်ႉၶမ်းၼႆၵေႃႈလႆႈၼႃႇ။ မၼ်းၵေႃႈ လုင်းသြႃႇထၢမ်မုၼ်ၸဝ်ႈၶဝ် ၵေႃႈတီႈပွင်ႇၵေႃႈဝႃႈၼၼ်ၼႆၵေႃႈလႃႈ ၸဝ်ႈပႂ်ႉငိုၼ်းပႂ်ႉၶမ်း ၼႂ်းၵမ်ႇၽႃႇၼႃႇ၊ ဢမ်ႇၸႂ်ႈဝႃႈမိူင်းလဵဝ်ၵူၺ်း၊ ၼႂ်းၵမ်ႇၽႃႇတင်းမူတ်း ၸဝ်ႈပႂ်ႉမူတ်းဢႃႉ ငိုၼ်းၶမ်းၶမ်းၼႆႉ။ မၼ်းၸဝ်ႈပဵၼ်ၶုၼ်ႁေႃၶမ်းၼႃႇ၊ ပဵၼ်ၶုၼ်ႁေႃၶမ်းလူင် ဢုပ်ႉၼိူဝ်ၽီလူးၼႃႇ၊ ဢုပ်ႉၼိူဝ်ၽီတင်းသဵင်ႈၼႃႇ၊ ဢုပ်ႉၼိူဝ်ၽီလူးၽီၽၢႆး လႄႈၵေႃႈ ဢုပ်ႉၼိူဝ်ၽီတင်းသဵင်ႈၼႃႇ။ တပႄးၸဝ်ႈၼမ်ၼႃႇ ဢုပ်ႉမိူင်း ဢုပ်ႉမိူင်းၼႃႇ။ ပေႃးၶႂ်ႈထွမ်ႇ ဢၼ်ၸဝ်ႈသြႃႇလူင်ၶဝ်ႁေႃးဝႆႉၵေႃႈ ပဵၼ်ၵႂၢမ်းထႆးၵူၺ်း၊ လုင်းသြႃႇလႆႈမီးဝႆႉ။ ပိူၼ်ႈဢဝ် မုၼ်ၸဝ်ႈၶဝ် ဢၼ်တီႈပိူၼ်ႈႁဵၼ်းသုင်သုင် ပိူၼ်ႈၵေႃႈသွၼ်တီႈမိူင်းၼွၵ်ႈမိူင်းၼႃးမႃး ႁႂ်ႈပိူၼ်ႈႁဵၼ်းသုင်သုင် ၸူပ်းႁဵၼ်းမႃး တၵ်ႉၵသူဝ်ႇမႃးၼႃႇ။ ပိူၼ်ႈႁွင်ႉဝႃႈ ၵႂၢမ်းထႆးတႄႉ ပိူၼ်ႈဝႃႈ ၸူပ်းမူတ်းဢႃႉၼႃႇ၊ ပဵၼ်တွၵ်ႉတိူဝ်ႇၼၼ်ႉၼႃႇ တွၵ်ႉတႃႇၼၼ်ႉၼႃႇ ပဵၼ်တွၵ်ႉတႃႇမႃးၼၼ်ႉၼႃႇ ၼႃႇ။ ယဝ်ႉၸၼ်ႉၸွမ်မႃးၼႆၵေႃႈ ၵႂၢမ်းတႆးတႄႉၼႃႇ။ ၸိူဝ်းၼၼ်ႉၼႃႇ မုၼ်ၸဝ်ႈလူင်ၶဝ် တီႈပိူၼ်ႈမီးတၢင်းႁူႉၼၼ်ႉ ပိူၼ်ႈၵေႃႈႁဵတ်းဝႆႉၼႂ်းမိူင်းထႆး တႄႇမိူဝ်ႈၶုၼ်ႁေႃၶမ်းပႃးတီႈသီႇၼႃႇ ပိူၼ်ႈႁဵတ်းမႃးတိၵ်းတိၵ်း၊ ပိူၼ်ႈၵေႃႈပဵၼ်ၶုၼ်ပႃးတီႈသီႇ မိူဝ်ႈလဵဝ်ၼႆႉ ပႃးတီႈ 10 ဢႃႉၼႃႇ။ ပိူၼ်ႈတင်ႈတႄႇႁဵတ်းမိူဝ်ႈၶုၼ်ႁေႃၶမ်းပႃးတီႈသီႇပုၼ်ႉၼႃႇ မီးမႃးတိၵ်းတိၵ်း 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 ၸိူင်ႉၼႆ လႆႈဝႃႈပဵၼ်ၶွင်လီၼႃႇ၊ လႆႈဝႃႈပဵၼ်ၶွင်လီတႄႉတႄႉ။ ဢၼ်ၼႆႉၵေႃႈပဵၼ်ၸဝ်ႈပႂ်ႉငိုၼ်းပႂ်ႉၶမ်းၼႃႇ။ ဢၼ်ၼႆႉၵေႃႈတီႈၵျွင်းၶဝ်ၸဝ်ႈ ပိူၼ်ႈႁဵတ်းႁႂ်ႈၵေႃႈ လုင်းသြႃႇၵေႃႈလႆႈမႃးဝႆႉၼႃႇ၊ ပေႃးၶႂ်ႈလႆႈၼႆၵေႃႈလႆႈၼႃႇ။ ၸဝ်ႈပႂ်ႉငိုၼ်းပႂ်ႉၶမ်းၵေႃႈမီး ဢၼ်တီႈၽြႃး ဢၼ်တီႈၸဝ်ႈ ဢႃႇယၢင်ႇၵေႃႈ ၸဝ်ႈဢုပၵုတ်ႈ ၸဝ်ႈသီႇဝလီႇ ၸဝ်ႈသင်ႇၵၸေး ဢၼ်ၼႆႉတႄႉ ႁႃပူႇၸႃႇလႆႈၵူႈတီႈ။ ၸဝ်ႈသီႇဝလီႇ လၢပ်ႇလီ၊ ၸဝ်ႈဢုပၵုတ်ႈ ပေႉၽေး၊ ၸဝ်ႈသင်ႇၵၸေး သထေးတေႃႇၸူဝ်ႈၼႆႉ၊ သင်ႇၵၸေးၼႆႉ ပဵၼ်ပီႈပီႈၶၢဝ်ၶၢဝ်ၼၼ်ႉၼႃႇ ၼင်ႈႁႂ်ႈၼႃႇ။ လႄႈၵေႃႈ ဢုပၵုတ်ႈၼႆႉ ဢၼ်ဢဝ်ၶဝ်ႈသႂ်ႇသူပ်းႁႂ်ႈၼႆႉ ၼႆႉ ၸဝ်ႈဢုပၵုတ်ႈ။ ပေႃးၸဝ်ႈသီႇဝလီႇၼႆႉ ႁႂ်ႈပႃးသပိတ်ႈႁေ ဝႅၵ်ႇဝီႇႁေ ပႃးၶွၼ်ႉႁေ ဢၼ်ၼၼ်ႉ ၸဝ်ႈသီႇဝလီႇၼေႃႈ။ မိူဝ်ႈၼႆႉၵေႃႈ 10 မူင်းဢႃႉၼေႃႈ၊ ၶၢဝ်းယၢမ်းၵေႃႈ 1 ၸူဝ်ႈမူင်းတဵမ်ဢႃႉ။ လုင်းသြႃႇၵေႃႈ ယွၼ်း လုင်းသြႃႇမိူင်းလီၼႃႇ၊ လုင်းသြႃႇၶူးမိူင်းလီ ယွၼ်း ဝႆႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၼႃႇ။ ၶွပ်ႈၸႂ်ၵူႈၵေႃႉၶႃႈ၊ ၶွပ်ႈၶုၼ်းၶႃႈ၊ ၶွပ်ႈၸႂ်ၶႃႈ၊ ၵျေးၸူးယႂ်ႇ ၵူႈၵေႃႉၵူႈၵူၼ်းၶႃႈ တီႈပၼ်ႁႅင်းထွမ်ႇ လုင်းသြႃႇႁဝ်းလၢတ်ႈၼေႃႈ။ လုင်းသြႃႇၵေႃႈ ၸူမ်းၶွပ်ႈၸႂ်တႄႉတႄႉၶႃႈ ၵူႈၵေႃႉၵူႈၵူၼ်း။ မိူဝ်ႈၽုၵ်ႈဝၼ်းမႂ်ႇၵေႃႈ ႁူပ်ႉၵၼ်ထႅင်ႈၶႃႈၼေႃႈ။ မႂ်ႇသုင်ၶႃႈ၊ မႂ်ႇသုင်ၶႃႈ၊ မႂ်ႇသုင်ၶႃႈ။ ႁႂ်ႈယူႇလီမီးငိုၼ်း၊ ႁႂ်ႈႁၢင်ႈလီၶိုၵ်ႉပိုၼ်း၊ ႁႂ်ႈသူၸဝ်ႈ ၽူႈထွမ်ႇငိၼ်းၵူႈၵေႃႉ ႁႂ်ႈၶိုၼ်ႈယႂ်ႇမႂ်ႇသုင်၊ ႁႂ်ႈမီးပိင်ႇၺႃႇ ႁႂ်ႈပိင်ႇၺႃႇတူဝ်းတွၼ်းၵူႈဝၼ်း၊ ႁႂ်ႈမီးသတိပိင်ႇၺႃႇၼေႃႈ၊ ႁႂ်ႈမီးငိုၼ်းမီးၶမ်းၼမ်ၼမ်၊ ႁႂ်ႈပဵၼ်သထေးလူင်၊ ႁႂ်ႈပဵၼ်ပေႃႈလဵင်ႉပိူၼ်ႈ၊ ႁႂ်ႈပဵၼ်မႄႈလဵင်ႉပိူၼ်ႈ၊ ႁႂ်ႈပဵၼ်ႁူဝ်ၼႃႈပိူၼ်ႈ၊ ႁႂ်ႈပဵၼ်ၽူႈၼမ်းပိူၼ်ႈၼႃႇ၊ ႁႂ်ႈလၵ်းလႅမ်ၵူႈဝၼ်း၊ ႁႂ်ႈလႆႈပိင်ႇၺႃႇၵူႈဝၼ်း၊ ႁႂ်ႈမီးတၢင်းႁူႉၼမ်ၶိုၼ်ႈၵူႈဝၼ်း၊ ႁႂ်ႈမီးငိုၼ်းမီးၶမ်းၼမ်ၶိုၼ်ႈၵူႈဝၼ်းၵူႈဝၼ်း၊ ႁႂ်ႈလႆႈလီသေတွၼ်းသေၵဝ်ႇၶႃႈ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ၊ မႂ်ႇသုင်ၶႃႈ၊ မႂ်ႇသုင်ၶႃႈ။